ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽေႇၸၵုၸၸဝ်ႈၵွၼ်ႇ။ ဢရိယၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်ၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်လႆႈၼၼ်ႉ တီႈတႄႉမၼ်းၼႆႉၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇၼႆ မၼ်းပဵၼ်ဢၼတ်ႉတ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢမ်ႇၶႂ်ႈပွင်းၵေႃႈပွင်းယူႇ ဢမ်ႇၶႂ်ႈဝႅပ်ႈၵေႃႈဝႅပ်ႈယူႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢမ်ႇၶႂ်ႈထဝ်ႈၼႆၵေႃႈထဝ်ႈယူႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢမ်ႇၶႂ်ႈပဵၼ်ၼႆၵေႃႈပဵၼ်ယူႇ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ဢၼတ်ႉတ။ ဢမ်ႇၶႂ်ႈတၢႆၼႆၵေႃႈ တေလႆႈတၢႆယူႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ဢမ်ႇၶႂ်ႈၽၢတ်ႇယၢၼ်ၼႆၵေႃႈ တေလႆႈၽၢတ်ႇယၢၼ်ယူႇ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ဢၼတ်ႉတ။ ဢမ်ႇၶႂ်ႈထူပ်းၺႃးၼႆၵေႃႈ တေလႆႈထူပ်းၺႃးယူႇ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ပေႃးၼၼ်ၼႆသေၵေႃႈယဝ်ႉယႃႇ ႁဝ်းပေႃးႁၼ်သၽေႃးတီႈမၼ်းပဵၼ်တြႃးၼႆႉ တြႃးၼႆႉပွင်ႇဝႃႈ ဢၼတ်ႉတ။ ၼႆႉ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶၼႃႇ။ မုင်ႈမွင်းသူးတွင်း ၶႂ်ႈလႆႈၶႂ်ႈပဵၼ် ၶႂ်ႈမီးႁိုဝ်ၵေႃႈ ပဵၼ်တုၵ်ႉၶ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵႃႈတီႈမၼ်းပူၼ်ႉတၢင်းတုၵ်ႉၶလႆႈၼၼ်ႉ လိူဝ်သေသဵၼ်ႈတၢင်းလေႃးၵုတ်ႉတရႃႇ။ သဵၼ်ႈတၢင်းလေႃးၵီႇယႃႇၼႆႉ မၼ်းပဵၼ်သဵၼ်ႈတၢင်းတီႈဢွၼ်ႁဝ်းတုၵ်ႉၶ ပဵၼ်မဵဝ်းႁိုဝ်ၵေႃႈ တႃႇၼ သီႇလ သမထ မၼ်းထိုင်တီႈယဝ်ႉတူဝ်ႈ ထိုင်တီႈၸိၵ်းတီႈၸွမ်လႆႈ။ ဝေႇလႃႇဝိပသ်သၼႃႇၼႆႉ မၼ်းပဵၼ်သဵၼ်ႈတၢင်းလေႃးၵုတ်ႉတရႃႇ။ သဵၼ်ႈတၢင်းလေႃးၵုတ်ႉတရႃႇၼႆႉ မၼ်းယူႇၼိူဝ်လူၵ်ႈလေႃးၵ။ သဵၼ်ႈတၢင်းလေႃးၵၼႆႉ သဵၼ်ႈတၢင်းၵႂႃႇၸွမ်းၵၢမ်ႇ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇဢမ်ႇၶၢဝ်ဢမ်ႇလမ်ၼႆႉ မၼ်းၵႂႃႇၸွမ်းၵၢမ်ႇ။ ဝေႇလႃႇလေႃးၵုတ်ႉတရႃႇၼႆႉ မၼ်းယူႇၼိူဝ်ၵၢမ်ႇ။ လႄႈၵေႃႈ ဝၼ်းၼၼ်ႉၼႆႉ ဢၼ်ႁဝ်းလႆႈမႃးၸၢင်ႈတိုဝ်းၵမ်လႄႈ လႆႈမႃးႁူႉဢၼ်သၽႃႇဝပိူင်တႄႉ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ႁူႉဢၼ်မၢၼ်ႇမႅၼ်ႈၼၼ်ႉ ဢၼ်ၼႆႉမၼ်းပဵၼ်ၶေႃႈတီႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ဢၼ်လမ်ႇလွင်ႈလိူဝ်ဢၼ်ၼႆႉၼႆၵေႃႈ ဢမ်ႇမီးဢၼ်လႂ်ယဝ်ႉဢႃႈ။ ၵၢၼ်သပ်ႉပၵၢၼ် ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းပဵၼ်ၵၢၼ်တႃႇတေဢွၼ်ႁႂ်ႈႁဝ်းၵိူတ်ႇတၢႆ။ ၵူၺ်းၵႃႈ ၵၢၼ်ဝိပသ်သၼႃႇၼႆႉ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းၵိူတ်ႇတၢႆ။ ၸင်ႇဝႃႈ လူဝ်ႇလႆႈသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ တီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉ လႆႈမႃးထူပ်းၺႃး လႆႈမႃးၽၢတ်ႇယၢၼ်ၼႃႇ မီးလွင်ႈတၢင်းၶီ မီးလွင်ႈတၢင်းမွင် မီးလွင်ႈတၢင်း ၸႂ်ၵဝ်ႇသဝ်ႈဝၢင်းမွင် တီႈတီႈၼႆႉ မၼ်းဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈ ၵေႃႉၼႆႉၵေႃႉၼၼ်ႉႁဵတ်းပၼ်ႁဝ်း ဢမ်ႇၸႂ်ႈဝႃႈ ၵပ်းၵၢႆႇလူၺ်ႈလွင်ႈ မဵဝ်းႁိုဝ်မဵဝ်းႁိုဝ်ႁဵတ်းပၼ်ႁဝ်း ဢမ်ႇၸႂ်ႈ။ မၼ်းပဵၼ်ဢၵျွင်းႁဵတ်ႇႁၢၵ်ႈငဝ်ႈ တီႈဢၼ်လႆႈႁဵတ်းဝႆႉ ၵူၼ်းဢၵျူဝ်းသူၼႆႉလႄႈ ႁပ်ႉၶၢမ်ႇဝႆႉယူႇ ၽွင်းယၢမ်းလဵဝ်ၼႆႉ။ ၵွပ်ႈပိူဝ်ႈၼၼ်လႄႈ သဵၼ်ႈတၢင်းတႃႇတေဢွၼ်ႁဝ်းပူၼ်ႉလွင်ႈတၢင်း တုၵ်ႉၶလႆႈတႄႉတႄႉၼၼ်ႉၼႆႉ ပဵၼ်သဵၼ်ႈတၢင်းမၵ်ႉ။ သဵၼ်ႈတၢင်းမၵ်ႉပဵၼ်သင်လႃႇ ပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၼႆၵေႃႈ ဝူၼ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်း လႄႈသင် တင်ႈတႄႇႁဝ်းႁူႉၵႂၢမ်းမႃးယူႇ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင် ၸွင်ႇမီးဢၼ်လႂ်ၽွင်ႈၼႃႇ ၼႆတီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းႁူႉပိူင်ၽွင်းငမ်းၼိူဝ်မၼ်းလႆႈတႄႉၼၼ်ႉ။ ၵွပ်ႈပိူဝ်ႈၼၼ် တီႈတႄႉၵေႃႈ ႁဝ်းလူဝ်ႇမေႃယွမ်းႁပ်ႉပိူင်တႄႉ တီႈမၼ်းပဵၼ်ၵႂႃႇၼင်ႇၵဝ်ႇဢႃႈ။ တီႈတႄႉမၼ်းၵေႃႈ တိုၼ်းပဵၼ်ဢၼတ်ႉတၶွင်မၼ်းယူႇယဝ်ႉ။ ၵူႈၸိူဝ်ႉၵူႈလွင်ႈၼၼ်ႉၼႆႉ မၼ်းမီးၵၢၼ်ၵိူတ်ႇၶိုၼ်ႈတင်ႈယူႇယဝ်ႉလူႉၵႂႃႇ ၵိူတ်ႇၶိုၼ်ႈတင်ႈယူႇယဝ်ႉလူႉၵႂႃႇ ၼႆႉပဵၼ်သၽႃႇဝဢၼတ်ႉတ။ ၵူၺ်းၵႃႈ ႁဝ်းဢမ်ႇၶႂ်ႈယွမ်းႁပ်ႉလႆႈဢႃႈ တီႈဢၼ်မၼ်းၵိူတ်ႇၶိုၼ်ႈၼၼ်ႉၼႆႉ သင်ဝႃႈမၼ်းပဵၼ်ဢၼ်ပျေႃႇဢၼ်မူၼ်ႈတႄႉၵေႃႈ ႁဝ်းၶႂ်ႈႁႂ်ႈမၼ်းယူႇ ဢမ်ႇၶႂ်ႈႁႂ်ႈမၼ်းလူႉလႅဝ်ၵႂႃႇ။ ၵူၺ်းၵႃႈ ပေႃးမၼ်းလူႉလႅဝ်ၵႂႃႇၼႆ ၸႂ်ႁဝ်းသမ်ႉဢမ်ႇလီၼၼ်ႉၼႃႇ။ ဢၼ်မၼ်းတုၵ်ႉၶၼၼ်ႉၼႆႉ ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉ ၶႂ်ႈႁႂ်ႈႁၢႆဝႆးဝႆး ဢမ်ႇၶႂ်ႈႁႂ်ႈမၼ်းတင်ႈယူႇ ၶႂ်ႈႁႂ်ႈလူႉဝႆးဝႆးၵႂႃႇဝႆးဝႆး။ တီႈတႄႉၵေႃႈ မၼ်းဢမ်ႇပိူင်ႈၵၼ်ၼႃႇ မၼ်းၽဵင်ႇပဵင်းၵၼ်ၼႃႇ။ မိူၼ်ႁဝ်းဝႃႈ ၶၢဝ်းၵတ်း ၶၢဝ်းမႆႈ ၶၢဝ်းၽူၼ် ၸိူဝ်းၼႆႉ ၶၢဝ်းလႂ်ၶၢဝ်းၼၼ်ႉၼႆႉၵေႃႈ မၼ်းၵေႃႈပဵၼ်သၽႃႇဝၶွင်မၼ်းၼႆႉ ပူၼ်ႉၵႂႃႇဝၼ်းလႂ်ဝၼ်းၼၼ်ႉ ပူၼ်ႉၵႂႃႇဝူင်ႈလႂ်ဝူင်ႈၼၼ်ႉ ပူၼ်ႉၵႂႃႇလိူၼ်လႂ်လိူၼ်ၼၼ်ႉ ပူၼ်ႉၵႂႃႇၶၢဝ်းလႂ်ၶၢဝ်းၼၼ်ႉ ပူၼ်ႉၵႂႃႇပီလႂ်ပီၼၼ်ႉ မၼ်းၵေႃႈတိုၼ်းႁဵတ်းၵၢၼ်မၼ်းယူႇသေႇသေႇ။ လွင်ႈတၢင်းတီႈမၼ်းၵိူတ်ႇၶိုၼ်ႈ တင်ႈယူႇလူႉၵွၼ်ႇၼၼ်ႉ ၶၢဝ်းမႆႈ ၶဝ်ႈၶၢဝ်းၽူၼ် ၶၢဝ်းၽူၼ် ၶဝ်ႈၶၢဝ်းၵတ်းၼၼ်ႉၼႃႇ၊ ၶၢဝ်းၵတ်းသမ်ႉၶိုၼ်းသိုပ်ႇၶဝ်ႈၶၢဝ်းမႆႈၶိုၼ်းၼႆၵေႃႈ မၼ်းၵေႃႈပဵၼ်ၸိူင်ႉၼႆၵႂႃႇ။ ပဵၼ်ၸိူင်ႉၼၼ်ၵႂႃႇတီႈလဵဝ်။ ပေႃးမိူဝ်ႈလႂ်လႄႈ တီႈမၼ်းပဵၼ်ယူႇၼၼ်ႉ ႁဝ်းၵႂႃႇႁႄႉႁပ်ႉတပ်ႉမၼ်းၼႆလႄႈ ႁႂ်ႈမၼ်းမိူၼ်ၼင်ႇၸႂ်ႁဝ်းၼႆႉ ၼၼ်ႉၼႃႇ ၵိူတ်ႇတုၵ်ႉၶၵမ်းလဵဝ်။ ပေႃးမၼ်းမိူၼ်ၸႂ်မႃးၼႆၵေႃႈ မၼ်းတုၵ်ႉၶၼႃႇ။ ပေႃးႁူႉလွင်ႈတၢင်းတီႈမၼ်းပဵၼ်ယူႇ ႁဝ်းဢမ်ႇၵႂႃႇ မႆႈဢူၵ်းမႆႈၸႂ်ယွၼ်ႉမၼ်း။ မၼ်းပဵၼ်သၽႃႇဝ ၵူႈၸိူဝ်ႉၵူႈလွင်ႈၼၼ်ႉၼႆႉ မၼ်းမီးၵၢၼ်ၵိူတ်ႇၶိုၼ်ႈ တင်ႈယူႇလူႉၵႂႃႇ ပဵၼ်သၽႃႇဝတြႃးဝႆႉၼႆႉ။ ပေႃးႁူႉၸိူင်ႉၼၼ် ႁၼ်ၸိူင်ႉၼၼ်ယဝ်ႉၼႆၸိုင် မၼ်းၵေႃႈတုၵ်ႉၶယွၼ်ႉမၼ်း။ ဢၼ်တုၵ်ႉၶယွၼ်ႉမၼ်းၼႆႉၵေႃႈ ပိူဝ်ႈဝႃႈ ႁဝ်းၶႂ်ႈၵႂႃႇသင်ႇ ၶႂ်ႈၵႂႃႇပဵၼ်ၸဝ်ႈ ၶႂ်ႈၵႂႃႇယူႇၼိူဝ်ဢႃႇၼႃႇဢမ်းၼၢတ်ႈၶွင်မၼ်းၼၼ်ႉလႄႈ ၶႂ်ႈၵႂႃႇယိုတ်းယၢပ်ႇၵပ်းဝႆႉဝႃႈ ပဵၼ်ႁဝ်းမီးႁဝ်းလႄႈ မၼ်းၸင်ႇလႆႈတုၵ်ႉၶဝႆႉ တီႈတႄႉ တီႈတႄႉ တြႃးၼႆႉ မၼ်းတိုၼ်းမီးဝႆႉယူႇ ၸႅင်ႈၸႅင်ႈလႅင်းလႅင်းဢႃႈ။ ၵူၺ်းၵႃႈ ပေႃးဢမ်ႇမီးပုတ်ႉထၽြႃးပဵၼ်ၸဝ်ႈ သၢင်ႈပႃႇရမီႇမႃးတဵမ်ထူၼ်ႈလႄႈ တႃႇတေဢဝ်မႃးၸီႉသင်ႇသွၼ်ပၼ် ဢၼ်ႁဝ်းဝေႇၼေယျသတ်ႉတဝႃႇၼၼ်ႉ တႃႇတေလႆႈထွမ်ႇလႆႈယိၼ်းၼႆႉၵေႃႈ တွင်ႈတွင်ႈငၢႆႈငၢႆႈ မၼ်းဢမ်ႇၸႂ်ႈၼႃႈတီႈ ၵႂႃႇၶူၼ်ႉၵႂႃႇႁႃလႆႈ ပေႃးမၼ်းဢမ်ႇမီးၽူႈသင်ႇၽူႈသွၼ် ဢမ်ႇမီး ၽြႃးပဵၼ်ၸဝ်ႈ ဢမ်ႇမီးသြႃႇသုမႃး တႃႇတေၸီႉသင်ႇသွၼ်ပၼ်ႁဝ်း ဢမ်ႇမီးထမ်းတြႃးၽြႃးပဵၼ်ၸဝ်ႈၼၼ်ႉၼႆႉ တႃႇတေၵႂႃႇသွၵ်ႈႁႃၼႆႉ မၼ်းဢမ်ႇငၢႆႈငၢႆႈ။ တီႈတႄႉၼႆႉ မၼ်းယူႇၸမ်ႁဝ်း ၵူၺ်းၵႃႈ မၼ်းမိူၼ်ၼင်ႇယူႇၸမ်မူႇသေတႃႉၼႆၵေႃႈ မိူၼ်သဵၼ်ႈၶူၼ်ႁူဝ် တီႈမၼ်းႁႄႉယူႇ လွႆယႂ်ႇလွႆလူင်ၼၼ်ႉၼႃႇ။ တီႈတႄႉ မၼ်းယူႇၸမ်တႃႁဝ်းၵူၺ်း ႁဝ်းဢမ်ႇႁၼ်။ မၼ်းယူႇႁိမ်းႁွမ်းႁဝ်းသေႇသေႇ တြႃးၼႆႉ ၵူၺ်းၵႃႈ ႁဝ်းဢမ်ႇမေႃဢဝ်။ တီႈတႄႉ မၼ်းယူႇၸမ်ႁဝ်းသေႇသေႇ ႁဝ်းဢမ်ႇမေႃဝႆႉမေႃဝၢင်း ႁဝ်းဢမ်ႇမေႃၸုၼ်ႉမေႃၽႃႈ ဢၼ်လႂ်ၽိတ်းဢၼ်လႂ်ထုၵ်ႇၼႆႉ ႁဝ်းဢမ်ႇမေႃဢဝ်လႄႈ ဢမ်ႇမေႃႁဵတ်းလႄႈ မၼ်းမိူၼ်ၼင်ႇ ဢၢပ်ႈမၼ်းၵႆၼႃႇ ဢၢပ်ႈမၼ်းလိုၵ်ႉၼႃႇ ဢၢပ်ႈမၼ်းၼႃႇၼႃႇ။ ပေႃးပွင်ႇၸႅင်ႈလႅင်းၸႂ်မႃးၼၼ်ႉၼႆႉ မၼ်းဢမ်ႇၵႆဢိတ်းဢႃႈ မၼ်းယူႇၸမ်ႁဝ်းၼႆႉၵူၺ်း မၼ်းၵေႃႈဢမ်ႇၼႃႇဢိတ်းဢႃႈ မၼ်းၵေႃႈဢမ်ႇလိုၵ်ႉဢမ်ႇသုင်ဢိတ်းဢႃႈ မၼ်းယူႇၸမ်ၸမ်ဢႃႈ။ ၵူၺ်းၵႃႈ တႃႇတေပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼၼ်ႉၼႆႉ ႁၼ်ယဝ်ႉ တေလႆႈႁၼ်ထႅင်ႈ၊ ဝူၼ်ႉယဝ်ႉ တေလႆႈဝူၼ်ႉထႅင်ႈ၊ ႁႃၵၢၼ်ႁဵတ်းမၼ်းယူႇသေႇသေႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ႁႂ်ႈႁၼ်သေႇသေႇ ႁႂ်ႈဝူၼ်ႉသေႇသေႇ ႁႂ်ႈဝူၼ်ႉသေႇသေႇ ႁႂ်ႈႁၼ်သေႇသေႇ။ ဢၼ်ႁၼ်လႄႈဢၼ်ဝူၼ်ႉ ဢၼ်ဝူၼ်ႉလႄႈဢၼ်ႁၼ်ၼၼ်ႉ မၼ်းငၢမ်ႇၵၼ်ၵႂႃႇ ငၢမ်ႇၵၼ်မႃး။ ပေႃးႁၼ်လူဝ်ႇလႆႈဝူၼ်ႉ ပေႃးဝူၼ်ႉလူဝ်ႇလႆႈႁၼ် ပေႃးႁၼ်လူဝ်ႇလႆႈဝူၼ်ႉ ပေႃးဝူၼ်ႉလူဝ်ႇလႆႈႁၼ် ဢမ်ႇၸႂ်ႈဝႃႈ မၼ်းဝူၼ်ႉၼမ်ၼႃႇယဝ်ႉၼႆ မၼ်းႁၼ်ၼမ်ၼႃႇယဝ်ႉၼႆ မၼ်းဢမ်ႇမီးၼမ်။ ဢၼ်ဝူၼ်ႉဢၼ်ႁၼ်ၼၼ်ႉ ၼမ်ၵိူဝ်လီၵၼ်ၼၼ်ႉ ပေႃးထိုင်ၶိင်ႇမိူဝ်ႈၽၢဝ်ႇယၢမ်းမၼ်းတဵမ်မႃးၼႆၵေႃႈ ၵမ်းၼႆႉ မၼ်းတၼ်းႁူႉယဝ်ႉ။ ၸင်ႇဝႃႈ ယႃႇပေၵူဝ်ဝႃႈမၼ်းၼမ် ၼမ်ၵိူဝ်လီၵၼ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းသုတ်းမၼ်းၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် တူဝ်ႁဝ်းဢၼ်ဝႃႈၼၼ်ႉ တီႈဢၼ်ႁဝ်းဝႅၵ်ႇၵႂႃႇဝႅၵ်ႇမႃး ဝႅၵ်ႇၶိုၼ်ႈဝႅၵ်ႇလူင်း ဝႅၵ်ႇလွင်ႈ ၸိူဝ်းၼႆႉၼႆႉ မၼ်းပဵၼ်ႁိုဝ်တႄႉၼႆႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇဝႃႈ မီးဢၼ်လႂ်တႄႉလူး တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းပိူင်ႇၽွင်းငမ်းမၼ်းလႆႈၼၼ်ႉ ၵူၺ်းၵႃႈ ဢမ်ႇပဵၼ်ႁဝ်းသေတႃႉၼႆၵေႃႈ မိူၼ်ၼင်ႇမၼ်းပဵၼ်ၶိူင်ႈတၢၼ်ႇတီႈဢွၼ်ႁဝ်းၵႂႃႇၼင်ႇၵဝ်ႇ ဢမ်ႇမီးမၼ်းလႃးလႃးၵေႃႈ သမ်ႉဢမ်ႇလႆႈ။ ပေႃးမီးယူႇသေတႃႉၼႆၵေႃႈ မၼ်းမိူၼ်ၼင်ႇၶိူင်ႈတီႈဢၼ်ႁဝ်းၶီႇ ႁဝ်းလူဝ်ႇဢဝ်ၸႂ်ႉၵႂႃႇတီႈမၼ်းပဵၼ်ၽွၼ်းလီ။ မႄႈဝႃႈ တီႈၵႂႃႇလွင်ႈတၢင်းတီႈမၼ်းပဵၼ်ၽွၼ်းလီ ႁဝ်းလူဝ်ႇၸႂ်ႉမၼ်း ၵၢၼ်မိူၼ်ၼင်ႇႁႅင်းႁဝ်းမီးၼၼ်ႉ ယႃႇပေၵူဝ်မၼ်းၵႄႇ မၼ်းလဵၵ်ႉ မၼ်း ယႃႇပေၵူဝ်ဝႃႈ မၼ်းတေသဵင်ႈတေမူတ်း တေသုတ်းသဵင်ႈၵႂႃႇ ပေႃးတေၵႂႃႇႁဵတ်းလွင်ႈတၢင်း ဢၼ်မၼ်းလီၼၼ်ႉ ၵွပ်ႈပိူဝ်ႈမၼ်းပဵၼ်သုၼ်ႇလႆႈသုၼ်ႇပဵၼ် ပုၼ်ႈတႃႇႁဝ်းႁႃး တီႈမၼ်းမိူၼ်ၼင်ႇ လႆႈဝႃႈ မၼ်းမီးဢုတ်ႉၸႃႇယတၼႃႇ ဢင်ႇၵႃႇလၵ်ႉၶၼႃႇ 32 ၼႆႉ တေလႆႈဝႃႈ မၼ်းတဵမ်ထူၼ်ႈၼေႃႈ။ ပေႃႈႁဝ်းမႄႈႁဝ်းပၼ်ႁဝ်း ဢုတ်ႉၸႃႇယတၼႃႇ ဢၼ်ၼႆႉၼႆႉ မၼ်းတဵမ်ထူၼ်ႈၼႃႇ။ ၵူၺ်းၵႃႈ ႁဝ်းသမ်ႉတေဢွၼ်မၼ်းႁဵတ်းလွင်ႈတၢင်းႁိုဝ် ႁဵတ်းလွင်ႈတၢင်းလီတၢင်းႁၢႆႉႁႃႉၼႆ ဢၼ်ၼႆႉသမ်ႉမီးတီႈႁဝ်း။ ၵူၺ်းၵႃႈ ပေႃးလွင်ႈတၢင်းဢၼ်ဢမ်ႇလီၼၼ်ႉၼႆၵေႃႈ ဢၼ်ၼၼ်ႉတႄႉၵေႃႈ ၵူဝ်မၼ်းၵွႆ မၼ်းလူႉမၼ်းပင်းၼင်ႇၵဝ်ႇ။ ၵူၺ်းၵႃႈ ပေႃးလွင်ႈတၢင်းလီၼၼ်ႉၼႆ ယႃႇပေၵူဝ်မၼ်းလူႉမၼ်းၵွႆမၼ်းပင်း ၸႂ်ႉလႆႈၵေႃႈ ႁဝ်းလူဝ်ႇၸႂ်ႉၵႂႃႇ။ ၵွပ်ႈပိူဝ်ႈသင်လႃႇ ၼႂ်းလိုၵ်ႉလိုၵ်ႉမၼ်းၼႆႉ ႁဝ်းႁူႉဝႃႈ မၼ်းပဵၼ်ၶိူင်ႈဢၼ်ၸႂ်ႉတိုဝ်းၵမ်ႁဝ်း ၸူဝ်ႈၵႅပ်ႉၸူဝ်ႈၶၢဝ်း။ ၵမ်းလိုၼ်းသုတ်းမႃးၼႆႉ ဝူၼ်ႉတူၺ်းလီ မီးယဝ်ႉဢႃႈ တီႈမိူဝ်းၸွမ်းလႆႈတႄႉၼၼ်ႉ တူဝ်ႁဝ်းၼၼ်ႉ ၵေႃႈလႆႈၸူမ်ၵႂႃႇၼႂ်းၽႅၼ်ႇလိၼ်မိူင်းၼႆႉ။ လိူဝ်သေလွင်ႈလီလွင်ႈႁၢႆႉ ဢၼ်တေၵႂႃႇၸွမ်းႁဝ်း ၵိုၵ်းၸွမ်းႁဝ်းၵႂႃႇ။ ၶၼ်ႇထႃႇႁဝ်း ဢၼ်ပဵၼ်ႁဝ်းပႅၵ်ႇၵႂႃႇမႃး တိုၼ်းပီတိုၼ်းလိူၼ်ၼႆႉၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းတေလူႉတေၵွႆ တေၵူၼ်ႇတေပင်းၵႂႃႇ ႁိုဝ်ၼၼ်ၵေႃႈ မၼ်းဢမ်ႇမီးဢၼ်လႂ်တေလီဢဝ်။ ၵူၺ်းၵႃႈ မိူဝ်ႈဢၼ်မၼ်းယင်းတိုၵ်ႉလီလီယူႇ မိူဝ်ႈယင်းတိုၵ်ႉၸႂ်ႉလႆႈယူႇၼၼ်ႉၼႆၵေႃႈ ႁဝ်းလူဝ်ႇၸႂ်ႉႁႂ်ႈမၼ်းပေႃးပဵၼ်ၽွၼ်းလီတႄႉတႄႉ။ ၼႂ်းၽဝၸၢတ်ႈပၢၼ်ၼႆႉ ၸိုဝ်ႈၵေႃႈ ႁဝ်းၵေႃႈတေဢမ်ႇလႆႈသုမ်း၊ ၵိူတ်ႇမႃးၽဝၸၢတ်ႈပၢၼ်ၼိုင်ႈ ဢမ်ႇမျၢတ်ႈၵေႃႈ ႁဝ်းယႃႇပေသုမ်းတိုၼ်း ၼၼ်ဝႃႈၼၼ်။ ဢမ်ႇၸႂ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းယဝ်ႉၼႆ ၶႂ်ႈႁဵတ်းႁိုဝ်ၵေႃႈ ႁဵတ်းယူႇတိၵ်းတိၵ်း မၼ်းဢမ်ႇၸႂ်ႈၼင်ႇၶဝ်ၼႃႇ။ ၵူဝ်ထၢင်ႇၽိတ်းဢႃႈ။ ၸိူဝ်းတီႈမၼ်းဢမ်ႇၸႂ်ႈၶွင်ႁဝ်းလူးၼႆ ပေႃးထွမ်ႇႁဝ်းဢမ်ႇႁဵတ်းၼၼ်ႉ ၵႆႉမီးဝႆႉဢေႈ။ မိူဝ်ႈၵူၼ်းမိူဝ်ႈၵူႈပွၵ်ႈပွၵ်ႈၼႆႉ ထွမ်ႇတြႃးပူၼ်ႉၼႆလႄႈ ဢီႈသင်ၵေႃႈဢမ်ႇၸႂ်ႈၶွင်ႁဝ်း ဢီႈသင်ၵေႃႈဢမ်ႇၸႂ်ႈၶွင်ႁဝ်း တိၵ်းတိၵ်းၼၼ်ႉၼႃႇ။ ၵေႃႈလႆႈထိုင်တိုၵ်ႉတိုၵ်ႉမႃး ပေႃးပိူၼ်ႈဢဝ်တႄႉ ဢမ်ႇသေလၢႆၼႃႇ ပဵၼ်ၸိူင်ႉၼၼ် ၵႃႈသမ်ႉပဵၼ်ၶွင်ႁဝ်းၼၼ်ႉၼႃႇ။ ပေႃးမၼ်းထွမ်ႇလၢႆလၢႆလႄႈ ဢမ်ႇၸၢင်ႈၶိုၼ်းၵမ်ၼႆ မၼ်းပွင်ႇဝႃႈ ၸိူဝ်းတီႈမၼ်းဢမ်ႇၸႂ်ႈၶွင်ႁဝ်းလူး ၶႂ်ႈႁဵတ်းသင်ၵေႃႈယဝ်ႉ ႁဵတ်းၽိတ်းႁဵတ်းထုၵ်ႇၵေႃႈ ၸိူဝ်းတီႈမၼ်းဢမ်ႇၸႂ်ႈၶွင်ႁဝ်းလူး ႁဵတ်းၵႂႃႇတိၵ်းတိၵ်းဢႃႈ ၼႆၵေႃႈၸၢင်ႈမီး။ ၵူၼ်းပေႃးမၼ်းထွမ်ႇ ပေႃးဢမ်ႇမေႃထွမ်ႇၵေႃႈ ၸိူဝ်းတီႈမၼ်းဢမ်ႇၸႂ်ႈတူဝ်ႁဝ်းလူး ထိုင်တီႈပေႃးတီႈတုမ်ႉတိူဝ်ႉတူဝ် တုမ်ႉတိူဝ်ႉၸႂ် လိူၵ်ႈႁႅင်းၼႃႇယဝ်ႉၼႆ တေႃႇထိုင်ပေႃးဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၵေႃႈ ႁႅမ်တၢႆယဝ်ႉဢႃႈ တၢႆဝႆးဝႆးၶႅၼ်းလီဢႃႈ ၼင်ႇမၼ်းတေဢမ်ႇတၢႆ တေၵိၼ်ယႃႈဝိူဝ်ႇတၢႆႁႃႉ တေၵႅၼ်ၶေႃးတၢႆႁႃႉ ၸိူဝ်းတီႈမၼ်းဢမ်ႇၸႂ်ႈၶွင်ႁဝ်းလူးၼႆ ဢၼ်ၼၼ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇ မၼ်းဢမ်ႇၸႂ်ႈမဵဝ်းပိူၼ်ႈၼႃႇ မဵဝ်းၼၼ်ႉတႄႉ မၼ်းဢမ်ႇထုၵ်ႇ။ ၸိူဝ်းတီႈဢသၢၵ်ႈႁဝ်းပေႃးလႆႈမႃး မီးၵႃႈမီးၶၼ်ယဝ်ႉၼႆ ႁဝ်းသမ်ႉတေတၢႆလူၺ်ႈ ဢမ်ႇမီးဢၵျူဝ်း ဢမ်ႇမီးၽွၼ်းလီသင် ၼႆၵေႃႈ ၸၢင်ႈမေႃမီးဢႃႈ။ ၼႆႉ ပိူဝ်ႈၵၢၼ်ဝႃႈ လွင်ႈတၢင်းလီၼၼ်ႉ ၵႃႈႁဝ်းဝႃႈ ၸႂ်ႉႁႂ်ႈမၼ်းပေႃးပဵင်းပေႃး တီႈဢၼ်မၼ်းထုၵ်ႇလီၸႂ်ႉ ထုၵ်ႇလီႁဵတ်းၸိူင်ႉႁိုဝ်ၼႆၵေႃႈ ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ။ ၵၢၼ်တီႈဢၼ်ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ တီႈဢၼ်မၼ်းၸၢင်ႈမႃးၼႄၸၢၵ်ႈယႃႉၵဝ်ႇၼၼ်ႉၼႆ ၵွပ်ႈပိူဝ်ႈဝႃႈ ႁဝ်းၵေႃႈလုမ်းလႃးမၼ်းဝႆႉသေႇသေႇ ႁၵ်ႉမၼ်းယူႇသေႇသေႇ ပွတ်ႈသုၵ်ႈသီသူၺ်ပၼ်မၼ်း လၢင်ႉပၼ်မၼ်း ပွတ်ႈပၼ်မၼ်း ယွင်ႈပၼ်မၼ်း သႂ်ႇပၼ်မၼ်း ႁႄႉႁၵ်ႉတၢပ်ႈပၼ်မၼ်းယူႇသေႇသေႇၼႆႉ ၵွပ်ႈပိူဝ်ႈႁဝ်းႁၵ်ႉမၼ်းၼႃႇ။ ထိုင်တီႈဝႃႈမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး မၼ်းၶႂ်ႈၵူဝ်မႃး ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈၼႆႉ ယႃႇပေၵူဝ်တႄႉ ၵွပ်ႈပိူဝ်ႈမၼ်းမိူၼ်ၼင်ႇ ႁဝ်းတေၵႂႃႇတီႈလႂ် မၼ်းမိူၼ်ၼင်ႇၶိူင်ႈဢၼ်တီႈႁဝ်းၶီႇၼႆႉ ႁဝ်းလူဝ်ႇႁၢင်ႈႁႅၼ်းၵႂႃႇတီႈလႂ်ၵေႃႈ ယႃႇပေၵူဝ် မၼ်းပူၼ်ႉတီႈပူၼ်ႉတၢင်းၼႃႇ ယႃႇပေႁၵ်ႉတူဝ်ၵူဝ်တၢႆၼႃႇ ႁဵတ်းၵေႃႈ ႁတ်းႁတ်း ႁဵတ်းတႄႉတႄႉ ယႃႇပေၵူဝ်။ ဢၼ်မႃးၸၢင်ႈတိုဝ်းၵမ် ဢဝ်တြႃးၽွင်းယၢမ်းလဵဝ်ၼႆႉ ၶႂ်ႈၸဵပ်းၵေႃႈၸဵပ်း ၶႂ်ႈတုၵ်ႉၶၵေႃႈတုၵ်ႉၶ ၶႂ်ႈၶၢၼ်ၸႂ်ၵေႃႈၶၢၼ်ၸႂ် ႁတ်းႁတ်း ယႃႇပေၵူဝ် ၼၼ်ႉၼႃႇ သိုပ်ႇၵႂႃႇတိၵ်းတိၵ်း ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ပေႃးမၼ်းႁူႉၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ၊ ပေႃးမၼ်းဢမ်ႇႁူႉၼႆၵေႃႈ မၼ်းၵေႃႈဝႃႈ ဢလူဝ်း မၼ်းတေႁၢႆတႄႉႁႃႉ ၸဵပ်းၼႆႉ တုၵ်ႉၶၼႆႉ တေသုတ်းတႄႉႁႃႉ တေသဵင်ႈတႄႉႁႃႉၼႆၼႆႉ ပေႃးမၼ်းဢမ်ႇႁူႉသင်လႃးလႃးၼႆၵေႃႈ ၸင်ႇဝႃႈ ဢၼ်ႁဝ်း မိူဝ်ႈၵူႈပွၵ်ႈ ႁဝ်းပႆႇႁူႉ ပႆႇထွမ်ႇ ပႆႇယိၼ်း ဢိူဝ်ႈ ၼၼ်ႉၼႆၵေႃႈ ႁဝ်းဢဝ်ၸႂ်ႁဝ်းဝႃႈၼႃႇ၊ ၶႂ်ႈၼင်ႈၶိင်ႇလႂ်ၵေႃႈၼင်ႈ ၶႂ်ႈလုၵ်ႉၶိင်ႇလႂ်ၵေႃႈလုၵ်ႉ ၶႂ်ႈယူႇၸိူင်ႉႁိုဝ်ၵေႃႈယူႇ။ မိူဝ်ႈႁဝ်းပႆႇႁူႉၼႆႉ ၵွပ်ႈပိူဝ်ႈႁဝ်းဢမ်ႇႁူႉၼႃႇ ၸိူင်ႉၼႆ။ ထိုင်တီႈႁူႉမႃးၼႆႉၵေႃႈ မၼ်းၵေႃႈမီးၶိင်ႇမီးၶၢဝ်းမီးယၢမ်းမၼ်းၼႃႇ၊ မိူဝ်ႈၼင်ႈၵေႃႈၼင်ႈ မိူဝ်ႈၵိုတ်းၵေႃႈၵိုတ်း မိူဝ်ႈလိုဝ်ႈၵေႃႈလိုဝ်ႈ မိူဝ်ႈလႂ်မိူဝ်ႈၼၼ်ႉ ၽွင်းလႂ်ၽွင်းယၢမ်းၼၼ်ႉ ဢမ်ႇၸႂ်ႈဝႃႈ ၶႃတူဝ်ၶႃၸႂ် ပူၼ်ႉတီႈပူၼ်ႉတၢင်း လႄႈ ဢမ်ႇယွမ်းၵိၼ်ယွမ်းဝႃႈတႄႉ မၼ်းၵေႃႈဢမ်ႇၸႂ်ႈလူး။ ၵူၺ်းၵႃႈ ႁိုင်ႁိုင်ၼႆႉ ထုၵ်ႇလီမီးယူႇႁႃႉၼႆ ထုၵ်ႇလီမီးၼင်ႇၵဝ်ႇ ႁိုင်ႁိုင်ၼိုင်ႈပွၵ်ႈ။ ဢၼ်တၢၼ်ႇႁဝ်းတေၸၢင်ႈတိုဝ်းၵမ်ၼၼ်ႉ ထုၵ်ႇလီမီးယူႇၼင်ႇၵဝ်ႇ။ ၵွပ်ႈၼၼ်လႄႈ လွင်ႈတၢင်းႁဝ်းလႆႈထွမ်ႇလႆႈယိၼ်း မၼ်းပဵၼ်ႁွင်ႉဝႃႈ သုတမယၺၢၼ်ႇဝႃႈ။ လႆႈထွမ်ႇလႆႈယိၼ်းယဝ်ႉၼႆႉ မၼ်းပဵၼ်ၺၢၼ်ႇပိင်ႇၺႃႇ တၢၼ်ႇႁဝ်းတေၵႄႈလိတ်ႈပျႅတ်ႉသၼႃႇ တၢၼ်ႇတီႈႁဝ်းသိုပ်ႇၵႂႃႇၶၢဝ်းတၢင်းၼၼ်ႉၼႆႉ ႁဝ်းတေၵႄႈလိတ်ႈၸိူင်ႉႁိုဝ် ႁဝ်းတေလႆႈႁဵတ်းၸိူင်ႉႁိုဝ် လႆႈၵႂႃႇလႆႈငၢႆႈငၢႆႈၼႆႉၼႃႇ။ ၸင်ႇဝႃႈ ဢၼ်ႁဝ်းလႆႈထွမ်ႇယိၼ်းၼၼ်ႉ ႁွင်ႉဝႃႈ သုတမယၺၢၼ်ႇ။ ပေႃးသုတမယၺၢၼ်ႇယဝ်ႉၼႆၵေႃႈ ၽႃႇဝၼႃႇမယၺၢၼ်ႇ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယဝ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် ဢၼ်ႁဝ်းမႃးၼင်ႈၽႃႇဝၼႃႇ ၽွင်းယၢမ်းလဵဝ်ၼႆႉ တိုၼ်းလႆႈထွမ်ႇ တိုၼ်းလႆႈၼင်ႈၼႆႉ ၵေႃႈမၼ်းပဵၼ်ၺၢၼ်ႇသွင်ပိူင်ဢႃႈ။ ၵေႃႈလႆႈထွမ်ႇလွင်ႈတၢင်းၵိူတ်ႇထဝ်ႈပဵၼ်တၢႆ မၼ်းပဵၼ်တုၵ်ႉၶ ၼႆႉ ယွၼ်ႉပိူဝ်ႈသင်လႄႈ မၼ်းပဵၼ်တုၵ်ႉၶ ဝႃႈလူၺ်ႈဢၵျွင်းဢၵျူဝ်းမၼ်း တင်ႈတႄႇငဝ်ႈတေႃႇထိုင်ပၢႆၼႆႉ ၸွင်ႇမၼ်းပူၼ်ႉလႆႈႁႃႉ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ဢမ်ႇမီးၽႂ်ပူၼ်ႉလႆႈလူး။ ပေႃးမၼ်းႁၼ်ၼမ်ပဵၼ်ၼမ်ယဝ်ႉၼႆ မၼ်းတေၵိူတ်ႇဢိမ်ႇဝိူဝ်ႇၸၢၼ်ႈ။ ပေႃးဢိမ်ႇဝိူဝ်ႇၸၢၼ်ႈၼႆႉ ပိူၼ်ႈႁွင်ႉ ၽယႃႉၺၢၼ်ႇ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ။ ဢေႃႈ ပေႃးမႃးဝူၼ်ႉတူၺ်းလီလီၼႆႉ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်လူးၼႆႉ။ တႃႇတေဢဝ်ၵိူတ်ႇမႃး တေႃႇထိုင်မိူဝ်ႈလဵဝ်ၼႆႉ တေႃႇထိုင်တၢႆၼႆႉ ဢၼ်ႁဝ်းမေႃမီးလွင်ႈတၢင်းသင်ႇဝေႇၵ ၸိူင်ႉၼၼ်ၼႆႉ ႁွင်ႉဝႃႈပဵၼ်ၽယႃႉၺၢၼ်ႇ။ ႁၼ်ၽေးၽႆး တီႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမီးၽေးၽႆးဢၼ်လႂ်တီႈတႅၵ်ႈဢေႃႈ။ ႁွင်ႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ။ ၵွပ်ႈဝႃႈမၼ်း ဢမ်ႇမၼ်ႈၵိုမ်းၼႆလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ။ ယွၼ်ႉဝႃႈမၼ်း ဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ဢမ်ႇမီးဢၼ်လႂ်တီႈပဵၼ်တုၵ်ႉၶ ပဵၼ်ၽေးပဵၼ်ၽႆးဢၼ်လိူဝ်လိူဝ်ၼႆႉၶႃႈ။ ၼႃႇမရူႇပင်ႇ ဢၼတ်ႉတႃႇ။ ယွၼ်ႉပိူဝ်ႈဝႃႈ မၼ်းဢုပ်ႉပိူင်ႇၽွင်းငမ်းလႆႈ တူဝ်လႄႈၸႂ်ၼၼ်ႉ။ ဢသႃႇရၵထေႇၼ မၼ်းဢမ်ႇမီးလွၼ်ႉမီးၵႅၼ်ႇသင် သႂ်ႇတၢင်းၼိူဝ်လူင်းတၢင်းတႂ်ႈ ၵိူတ်ႇၶိုၼ်ႈတၢင်းယဝ်ႉလူႉၵႂႃႇ ဢမ်ႇမီးဢၼ်လႂ်တီႈယူႇထႃႇဝရ မၼ်ႈၵိုမ်းလႆႈ။ မၼ်းပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတႃႇၼၼ်ႉၼႆႉ ပေႃးႁူႉၸူးမူတ်းမူတ်းသဵင်ႈသဵင်ႈၵေႃႈ မၼ်းႁၼ်ၽေးၽႆးၸိူင်ႉၼႆၼႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ တီႈဢၼ်မၼ်ႈၵိုမ်းၼႆႉမီး ပဵၼ်ၼိပ်ႉပၢၼ်ႇ။ သုၶင်ႇ ဝတ ၼိပ်ႉပႃႇၼင်ႇ၊ တီႈဢၼ်သုၶ သၼ်တိသုၶ ဢၼ်တႄႉတႄႉၼႆႉမီး ပဵၼ်ၼိပ်ႉပၢၼ်ႇ။ တီႈဢၼ်မၼ်းမီးလွၼ်ႉမီးၵႅၼ်ႇၼႆႉမီး ပဵၼ်ၼိပ်ႉပၢၼ်ႇ။ ဢၼ်ၼႆႉ ဢထိပ်ႉပႄႇမၼ်း ပဵၼ်ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇၼၼ်ႉ။ မိူဝ်ႈၵူႈပွၵ်ႈတႄႉ ႁဝ်းပေႃးဝႃႈဝႆႈၽြႃးယဝ်ႉ ပေႃးတင်းၵေႃႉထွမ်ႇၶူင်းၼႆႉ မၼ်းၵႆႉလၢတ်ႈၵၼ်ၼႃႇ။ ပေႃးဝႃႈဝႆႈၽြႃးယဝ်ႉၼႆၵေႃႈ ဢထိတ်ႉထၢၼ်ႇ ဢဝ်သမထ ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိ ၵမ်းပေႃးယဝ်ႉၵေႃႈ ၶိုၼ်ႈမႃးပဵၼ်ဝိပသ်သၼႃႇ ဢႃႇၼႃႇပႃႇၼသတိ ယဝ်ႉၵေႃႈ ၶဝ်ႈမႃးပဵၼ်ဝိပသ်သၼႃႇ။ ပေႃးဝိပသ်သၼႃႇၵေႃႈ သမ်ႉတေလႆႈဝႃႈလွင်ႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ သႃႇရင်ႇ ဝတ ၼိပ်ႉပၢၼ်ႇ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႃႇမရူႇပင်ႇ တုၵ်ႉၶင်ႇ ၼႃႇမရူႇပင်ႇ ဢၼတ်ႉတႃႇ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ဢၼ်ၼႆႉမၼ်းပဵၼ် ၵွၼ်ႇဢၼ်ႁဝ်းတေလႆႈ မိူဝ်ႈၵူႈပွၵ်ႈ ပိူၼ်ႈဢွၼ်ၵၼ်ဝႃႈၸိူင်ႉၼႆ ၵူၺ်းၵႃႈဝႃႈၸိူင်ႉၼၼ်ယူႇသေတႃႉၼႆၵေႃႈ ဢမ်ႇႁူႉဢထိပ်ႉပႄႇမၼ်းၼႃႇ။ ဝႃႈတႄႉဝႃႈၼမ်တႄႉ ၵူၺ်းၵႃႈဢၼ်ႁဵတ်းၼၼ်ႉ မၼ်းႁဵတ်းတႄႉတႄႉၼၼ်ႉၼႃႇ။ တူဝ်တႄႉၼင်ႇၼႆႉ မွၵ်ႈ 5 မိၼိတ်ႉ 10 မိၼိတ်ႉၵေႃႈ လူႉၵွၼ်ႇၼႃႇ။ ဢၼ်လႂ်ပဵၼ်ဢၼိၸ်ႉၸၵေႃႈ ဢမ်ႇႁူႉ၊ ဢၼ်လႂ်ပဵၼ်တုၵ်ႉၶၵေႃႈ ဢမ်ႇႁူႉ၊ ဢၼ်လႂ်ပဵၼ်ဢၼတ်ႉတၵေႃႈ ဢမ်ႇႁူႉ။ ပေႃးႁဝ်းဢမ်ႇမႃးၼင်ႈၼိုင်ႈၼႆႉ ႁဝ်းဢမ်ႇႁူႉလႆႈ။ မၼ်းတေၵႂႃႇတၼ်းပဵၼ်ဢၼိၸ်ႉၸသေၼႃႇ။ ပေႃးၼင်ႈ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃး ပေႃးၶႂ်ႈပေႃးၼႃႇ မၼ်းတေတၼ်းၵႂႃႇပဵၼ်ဢၼိၸ်ႉၸမိူဝ်ႈလႂ်။ မိူဝ်ႈပျေႃႇမူၼ်ႈၼႆႉၵေႃႈ ဢသင်ၼင်ႈၶႅပ်းဝႆႉ ပေႃးၵူၼ်ႉ ပေႃးၶိုၼ်ႈမႃး မၼ်းၶၢမ်ႇဢဝ်ၼႃႇ၊ ပေႃးမၼ်းၶၢမ်ႇၵေႃႈ ၽိုၼ်ႉပေႃးၼႃႇ၊ မၼ်းတၼ်းပဵၼ်ဢၼိၸ်ႉၸဢိတ်းလဵဝ်ဢႃႈ၊ မၼ်းတၼ်းၵႂႃႇႁၼ်ဢၼိၸ်ႉၸပဵၼ်သင်။ တုၵ်ႉၶပဵၼ်ႁိုဝ်ၵေႃႈ ပႆႇတၼ်းႁူႉသေတီႈမၼ်း၊ ပေႃးၸဵပ်းမႃး ပေႃးၶႂ်ႈ ပေႃးမိုၼ်းတႃ ပေႃးၽိုၼ်ႉၼၼ်ႉၼႃႇ၊ ပေႃးပိူဝ်ႈမၼ်းပႆႇၶႂ်ႈၸဵပ်း ၶၢမ်ႇၸဵပ်းလူး၊ မၼ်းတေၵႂႃႇႁူႉၸၵ်းၸိူင်ႉႁိုဝ် တုၵ်ႉၶ။ ဢၼတ်ႉတဝႃႈၼၼ်ႉ ဢုပ်ႉပိူင်ႇၽွင်းငမ်းလိူဝ်မၼ်းလႆႈၼႆႉ မၼ်းတေတၼ်းၵႂႃႇႁူႉၸိူင်ႉႁိုဝ်လႃႇ၊ သေတီႈမၼ်းပေႃးဢုပ်ႉပိူင်ႇႁင်းၵူၺ်းမၼ်းၼၼ်ႉၼႃႇ၊ မၼ်းပေႃးၸီႉသင်ႇႁင်းၵူၺ်းမၼ်းၼၼ်ႉၼႃႇ၊ မၼ်းမီးဢထိထၢၼ်ႇၼၼ်ႉၼႃႇ ႁဝ်းဝႃႈ။ မၼ်းတိုၼ်းပဵၼ်ဢေႃႇတေႃႇမႄႇတိၵ်ႉၶွင်မၼ်းၼၼ်ႉၼႃႇ၊ မၼ်းတၼ်းႁူႉဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတၼႃႇ။ မၼ်းတိုၼ်းယိမ်ယႃဝႃႈ ပဵၼ်ၼိၸ်ႉၸ ပဵၼ်သုၶ ပဵၼ်ဢတ်ႉတ ၼႆတီႈၼၼ်ႉၼႃႇ။ ပေႃးႁဝ်းဢမ်ႇမႃးၽိုၵ်းၵျၢင်ႉတိုဝ်းၵမ်ၼႆ ဢမ်ႇလႆႈမႃးႁဵၼ်းႁူႉထွမ်ႇဢဝ်လႄႈ ဢမ်ႇလႆႈမႃးၵျၢင်ႉတိုဝ်းၵမ်တူၺ်းတႄႉတႄႉၼႆၼႆႉ မၼ်းဢမ်ႇႁူႉလႆႈၵမ်းလဵဝ်။ ဝႃႈတႄႉၵေႃႈဝႃႈသုတ်းဢႃႈ၊ မိူဝ်ႈတိုၵ်ႉပဵၼ်ၸဝ်ႈသၢင်ႇ လဵၵ်ႉလဵၵ်ႉၼႆႉ ပိူၼ်ႈသွၼ်ၵၼ်ၼႃႇ၊ တၢင်းပေႃႈလွၵ်ႇၶူင်းၼႆႉ ပိူၼ်ႈၵႆႉသွၼ်ၵၼ်ၼႃႇ ဝႆႈၽြႃးၼႆႉ။ ပေႃးဝႆႈၽြႃးသုတ်းသဵင်ႈယဝ်ႉၼႆၵေႃႈ ဢဝ်ဝႆႈသမထၶဝ် ဝိပသ်သၼႃႇၸိူဝ်းၼႆႉ တီႈတႄႉမၼ်းပဵၼ်လွၼ်ႉပဵၼ်ၵႅၼ်ႇမၼ်းၼႃႇ၊ ပိူဝ်ႈၵႃႈဢထိပ်ႉပႄႇမၼ်းပဵၼ်ႁိုဝ် သမ်ႉတေလႆႈႁဵတ်းၸိူင်ႉႁိုဝ်လႄႈ တေလႆႈႁူႉဝႃႈပဵၼ်ၼၢမ်ႇလႄႈယုၵ်ႈၼၼ်ႉ ပဵၼ်ဢၼိၸ်ႉၸပဵၼ်ႁိုဝ် တုၵ်ႉၶပဵၼ်ႁိုဝ် ဢၼတ်ႉတပဵၼ်ႁိုဝ်ၼႆ မၼ်းဢမ်ႇမီးၽႂ်သွၼ်ၼႃႇ။ ပေႃးႁဝ်းဢမ်ႇတူဝ်ထူပ်း ဢမ်ႇၵျၢင်ႉတိုဝ်းၵမ်မႃးၼႆၵေႃႈ ဢမ်ႇလႆႈႁၼ်တႄႉ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉတူၺ်းၼႆ လွင်ႈတၢင်းဢၼိၸ်ႉၸ ဝႃႈၼၼ်ႉ မၼ်းဢၼိၸ်ႉၸလႆႈၸိူင်ႉႁိုဝ်လႃႇၼႆ ဢဝ်တင်ႈတႄႇႁဝ်းၵိူတ်ႇ ႁဝ်းဝႃႈဢဝ်တႃၼိူဝ်ႉတူၺ်း တေႃႇထိုင်ဝၼ်းၼၼ်ႉ ထိုင်မိူဝ်ႈလဵဝ်ၼႆႉ မၼ်းၵေႃႈမီးမဵဝ်း မိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းတိုၵ်ႉပဵၼ်လုၵ်ႈဢွၼ်ႇတႄႉတႄႉယူႇၼႂ်းတွင်ႉ ၵေႃႈပဵၼ်ပိူင်ၼိုင်ႈဢႃႈ။ ထိုင်တီႈဢွၵ်ႇမႃးၼႆႉ သမ်ႉပဵၼ်ထႅင်ႈႁၢင်ႈၼိုင်ႈဢႃႈ။ ၵမ်းၼႆႉ ထိုင်တီႈလဵၵ်ႉၶိုၼ်ႈမႃးၼႆႉ သမ်ႉပဵၼ်ထႅင်ႈပိူင်ၼိုင်ႈဢႃႈ။ မၼ်းပဵၼ်တီႈဢၼ်မၼ်းပဵၼ်ဢၼိၸ်ႉၸႁင်းမၼ်းဢႃႈၼၼ်ႉ။ ၵမ်းၼႆႉ ထိုင်ပဵၼ်ဝၢဝ်ႇမႃးၼႆႉၵေႃႈ သမ်ႉပဵၼ်ပိူင်ၼိုင်ႈဢႃႈ။ ပဵၼ်ဝၢဝ်ႇပဵၼ်သၢဝ်မႃး လီလူလီတူၺ်း ႁၢင်ႈလီႁၢင်ႈလဝ်းၼၼ်ႉၼႃႇ။ ၵမ်းၼႆႉ ထိုင်တီႈတႄႇၼႃႈႁေႃတေႃႇႁိူၼ်း မၢင်ၵေႃႉၵေႃႈတႄႇ မၢင်ၵေႃႉၵေႃႈဢမ်ႇတႄႇၼၼ်ႉၶႃႈႁဝ်းဢႃႈ။ တႄႇၼႃႈႁေႃတေႃႇႁိူၼ်းမႃးၵေႃႈ ပဵၼ်ပေႃႈႁိူၼ်းမႄႈႁိူၼ်းၵေႃႈ ပဵၼ်ၵႂႃႇထႅင်ႈပိူင်ႁဝ်းဢႃႈ မိူၼ်ဝၢဝ်ႇပဵၼ်သၢဝ်။ ၵမ်းၼႆႉ ပေႃးပဵၼ်ပေႃႈႁၢင်ႉမႃးၼႆသင် ပဵၼ်ဝၢဝ်ႇၵႄႇသၢဝ်ၵႄႇသင် မၼ်းၵေႃႈပဵၼ်ၵႂႃႇထႅင်ႈပိူင်။ ထိုင်တီႈထဝ်ႈတီႈၵႄႇမႃး 50 60 မႃးၼႆႉၵေႃႈ ပဵၼ်ၵႂႃႇထႅင်ႈပိူင်။ မၼ်းပဵၼ်ဢဝ်တီႈဢၼ်ၼႆႉ မိူဝ်ႈႁူဝ်လုၵ်ႈငဝ်ႈ ပိူင်မၼ်းထဝ်ႈပဵၼ်ၵူၼ်းႁိူၼ်းၼႃႇ။ မိူဝ်ႈလဵဝ်ႁဝ်းၶဝ်ႈမႃးပဵၼ်မုၼ်ၸဝ်ႈ ပဵၼ်မႄႈၶဝ်ၵေႃႈ ဢၼ်ၼႆႉၵေႃႈပဵၼ်ဢၼိၸ်ႉၸၼႃႇ ပေႃးတေဝႃႈတႄႉတႄႉ မၼ်းၵိုမ်းၼႃႇ။ မိူဝ်ႈႁူဝ်လုၵ်ႈၼႆႉ ဢၼ်တေဢမ်ႇပဵၼ်ဢီႈလႃႇ မုၼ်ၸဝ်ႈ ယူႇယူႇၵႃႈၵႃႈလႆႈပဵၼ်မႃးၼႆၵေႃႈမီးယူႇ။ မၢင်ၵေႃႉမုၼ်ၸဝ်ႈ ဝူၼ်ႉၼႂ်းၸႂ်ယူႇဝႃႈ ၵဝ်ဝူၼ်ႉမႃးတင်ႈတႄႇလဵၵ်ႉလဵၵ်ႉဢွၼ်ႇဢွၼ်ႇ ၵဝ်တေတၢႆၼႂ်းၽႃႈလိူင်သင်ႇၵၢၼ်းၼႆႉၼႆ ၸိူင်ႉၼၼ်ၵေႃႈမီးဝႃႈ ဝူၼ်ႉဝႆႉ။ မၼ်းတေတၼ်းၵႂႃႇတၢႆလႆႈၸိူင်ႉႁိုဝ်လႃႇ။ မၢင်ၵေႃႉသမ်ႉ ၶိုင်ႈၵၢင်ႉထၢတ်ႈၵႂႃႇၼႆၵေႃႈမီး။ မၢင်ၵေႃႉ ဢႃႇယုဢသၢၵ်ႈၵေႃႈၼမ်ဢဝ်လူး 30 ၵႃႈႁႃတီႈထၢတ်ႈၼႆၵေႃႈမီး။ မၢင်ၵေႃႉတိုၵ်ႉ 40 50 ၵေႃႈ ဢမ်ႇလွတ်ႈလႆႈၼႃႇ။ မၢင်ၵေႃႉတိုၵ်ႉပဵၼ်မုၼ်ၸဝ်ႈ ၸဝ်ႈသြႃႇၼင်ႈသွင်းယူႇ ဢႃႇယုတိုၵ်ႉ 30 40 ၸိူင်ႉၼႆၶိုၼ်ႈမႃး 50 ၼႆၵေႃႈ လႆႈထၢတ်ႈၵေႃႈမီးတင်းၼမ်ဢႃႈ။ ထၢတ်ႈဢဝ်မေးမီးၼၼ်ႉၼႃႇ။ မၢင်ၵေႃႉ ပိူၼ်ႈသမ်ႉပႅတ်ႉထၢတ်ႈၼႆ ထိုင်ထၢတ်ႈပိူၼ်ႈသမ်ႉဢဝ်တႄႉၵေႃႈမီး။ ၸိူဝ်းၵေႃႈမီးယူႇ လၢႆသႅၼ်လၢႆပိူင်ၼင်ႇၵဝ်ႇ။ ၵူၺ်းၵႃႈ ၵမ်ႈၼမ်ၼႆႉ ဢဝ်ၼၼ်ႉၼႃႇ ပေႃးထၢတ်ႈၵေႃႈ ဢဝ်မေးၼၼ်ႉၼႃႇ။ ၵေႃႈၼႆ ပေႃးဢႃႇယု 40 50 ထၢတ်ႈၼႆ ပေႃးၵႂႃႇတႄႇၼႃႈႁေႃတေႃႇႁိူၼ်းမႃးၼႆ လုၵ်ႈၼႆႉ မိူဝ်ႈလႂ်တေယႂ်ႇလႃႇ။ ပေႃးလုၵ်ႈယႂ်ႇမႃးၼႆ ပေႃးလူဝ်ႇထဝ်ႈ ပေႃးလူဝ်ႇတၢႆယဝ်ႉၼႃႇ။ ၸိူင်ႉၼႆၵေႃႈမီး ဢၼ်ၼၼ်ႉၵေႃႈ ပဵၼ်ဢၼိၸ်ႉၸၼင်ႇၵဝ်ႇ။ ဢၼိၸ်ႉၸမဵဝ်းၼၼ်ႉၵေႃႈ မီးၼင်ႇၵဝ်ႇ။ ဢီႈသင်ၵေႃႈ မၼ်းၸၢင်ႈဝႃႈလႆႈၼႃႇ။ ပေႃးတေဢဝ်တႃၼိူဝ်ႉတူၺ်းၼႆႉ မၼ်းတိုၼ်းပဵၼ်ဢၼိၸ်ႉၸ တီႈတီႈၵႃႈ ဝၼ်းလႂ်ဝၼ်းၼၼ်ႉ ယဝ်ႉတႄႉဝႃႈ မၼ်းတေၼၢၼ်းပဵၼ်ႁႃႉ ၸဵဝ်းပဵၼ်ႁႃႉ မၼ်းတေႁၼ်ဝႆးႁႃႉ ႁၼ်ထိူင်းႁႃႉ ဢၼ်ၼၼ်ႉၼႆႉ မၼ်းၸႂ်ႉၶိင်ႇၶႃႈၶၢဝ်းယၢမ်း။ တႄႇမၢင်ပွၵ်ႈၵေႃႈ တေလႆႈမွၵ်ႇပဵၼ်လိူၼ်ပဵၼ်ပီ တႄႇမၢင်ပွၵ်ႈၵေႃႈ တိုၼ်းပီၵေႃႈ မၼ်းပိူင်ႈ တိုၵ်ႉလဝ်ႈတိုၵ်ႉႁၢင်ႈလီယူႇၼႆၵေႃႈမီး။ ၵူၺ်းၵႃႈ ပေႃးယူႇႁိုင်ပဵၼ်ႁိုင်မႃး 2-3 ပီမႃး ၶႂ်ႈပိူင်ႈဢႃႈ။ ၵူၺ်းၵႃႈ ပေႃးယူႇမိူင်းႁဝ်းတႄႉ ပေႃးဝႃႈမၼ်းထဝ်ႈဝႆးၼႃႇၼေႃႈ၊ ပေႃးယူႇၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ပေႃးပွၵ်ႈမႃးသမ်ႉ ၼုမ်ႇမိူၼ်ၵဝ်ႇၼေႃႈ ၼႆႉၸိုင်ၵေႃႈမီး။ ပေႃးယူႇၵႂႃႇယူႇမႃးသမ်ႉ လမ်ၼႆႉ ၼမ်ႉပိူၼ်ႈ ပိူၼ်ႈသႂ်ႇယူၵ်ႉသႂ်ႇယႃၼေႃႈ။ ပေႃးဝႃႈၼႂ်းမိူင်းထႆးၼႆႉ ၼမ်ႉဢၢပ်ႇၼမ်ႉသင်ၼႆႉ ယူႇလၢႆၵမ်းၼမ် ပေႃးၵူၼ်းၵႂႃႇယူႇမိူင်းထႆးၼႆႉ ၵႆႉၶၢဝ်ၵႆႉသင် ပိူၼ်ႈသႂ်ႇယႃ ၼမ်ႉတႄႉ ပိူၼ်ႈႁွင်ႉၼမ်ႉပပႃး ပိူၼ်ႈသႂ်ႇယႃ။ ပေႃးသႂ်ႇယဝ်ႉၼႆၵေႃႈ မၼ်းၵတ်းၼိူဝ်ႉၵတ်းသင်ၼႆႉ မၼ်းႁဵတ်းႁႂ်ႈၵူၼ်းႁဝ်းၶၢဝ်ၼၼ်ႉၼႃႇ။ ဢၼ်မႆႈၵေႃႈပႃး ယဝ်ႉၵေႃႈၼမ်ႉၵေႃႈပႃး လွင်ႈဢၢပ်ႇလွင်ႈသင်ၼႆႉ ႁဵတ်းႁႂ်ႈၵူၼ်းႁဝ်းၶၢဝ်။ မၼ်းၵေႃႈတိုၼ်းပဵၼ်ဢၼိၸ်ႉၸၶွင်မၼ်းယူႇၼၼ်ႉၼႃႇ ပေႃးတေဢဝ်တႃၼိူဝ်ႉတူၺ်းၼႆႉၼႃႇ။ ၵူၺ်းၵႃႈ တႃၼိူဝ်ႉတူၺ်းသေတႃႉၼႆႉၵေႃႈ မၼ်းယွမ်းႁပ်ႉလႆႈၵူၺ်း ဝႃႈမၼ်းထဝ်ႈ ဝႃႈမၼ်းပဵၼ် ဝႃႈမၼ်းတေတၢႆ။ သင်ဝႃႈ ဢၼ်မၼ်းၸႅတ်ႈၸၢင်ႇ ႁိုဝ် တီႈမၼ်းပဵၼ်ဢၼိၸ်ႉၸ ၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉ ဢၼ်ႁဝ်းမႃးၼင်ႈတြႃးမိူဝ်ႈလဵဝ်ၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ႁိုဝ်ၸိူဝ်းၼၼ်ႉၼႃႇ ၼၼ်ႉၵေႃႈပဵၼ်ဢၼိၸ်ႉၸ။ မၼ်းတိုၼ်းႁဵတ်းႁႃႉ ႁဵတ်းၵၢၼ်ႁင်းမၼ်းယူႇသေႇသေႇ တေဝႃႈၸဵပ်းဢၼ်လဵဝ်ၵေႃႈ ဢမ်ႇပႆႇၸႂ်ႈ။ ပေႃးတူၺ်းၶဝ်ႈၵႂႃႇလီလီ ၸဵပ်းၵေႃႈမီး သႅပ်ႇၵေႃႈမီး ၵႅၼ်ႇၵေႃႈမီး တူင်ႉတွတ်ႇ ၼဵပ်းသၢၼ်ႇ သၼ်ႇဝႆ ပေႃးတေတူၺ်းဝႃႈ ၸဵပ်းၵူၺ်းႁႃႉ ၵေႃႈဢမ်ႇၸႂ်ႈ၊ ၵႅၼ်ႇဢၼ်လဵဝ်ၵေႃႈ ဢမ်ႇၸႂ်ႈ။ ဢၼ်ၼိုင်ႈဢၼ်ၼိုင်ႈ မၼ်းသိုပ်ႇပဵၼ်သိုပ်ႇလူႉ ဢၼ်ၼႆႉၵေႃႈ မၼ်းပဵၼ်ဢၼိၸ်ႉၸ မၼ်းၶိုၼ်း ၼႆႉႁဝ်းပဵၼ်သၽႃႇဝယူႇ။ ပေႃးတူၺ်းၶဝ်ႈၵႂႃႇလီလီ မၼ်းႁၼ် မၢင်ၵေႃႉႁႃၸဵပ်း ၼႆၵေႃႈမီး။ မၢင်ၵေႃႉဢမ်ႇၶႂ်ႈလႆႈၸဵပ်းၼႆၵေႃႈမီး။ ၵူၺ်းၵႃႈ ပေႃးဢဝ်လိုၵ်ႉလိုၵ်ႉမၼ်းဝႃႈၼႆတႄႉၵေႃႈ မၼ်းတိုၼ်းပဵၼ်သၽႃႇဝၶွင်မၼ်းၼႃႇ။ ပေႃးႁဝ်းၼင်ႈႁိုင် မိုတ်ႈမိုတ်ႈၵႂႃႇၼႆ ၸဵပ်းၼႆႉ မၼ်းၶႂ်ႈလၵ်ႉသိူင်ႇဢဝ်ၼႃႇ။ မၼ်းၽၢၼ်ႇပူၼ်ႉၵႂႃႇဢဝ်ၼႆၵေႃႈ သင်ဝႃႈ တေလႆႈႁႃလၢႆးမၼ်းၸိူင်ႉႁိုဝ် ၼင်ႇႁိုဝ်တေၽိုတ်ႉၶိုၼ်ႈမႃးၶိုၼ်းၼၼ်ႉၼႆၵေႃႈ တူၺ်းတီႈမၼ်းတွတ်ႇဢႃႈ။ ၼၼ်ႉၵေႃႈ ႁႂ်ႈတၢင်ႇလူင်သုင်ထႅင်ႈ မၼ်းတေပေႃႇၶိုၼ်ႈမႃးထႅင်ႈ။ လွင်ႈတၢင်းသၽႃႇဝယုၵ်ႈ ပေႃးတေဝႃႈသိုဝ်ႈသိုဝ်ႈၼႆၵေႃႈ ဢၼိၸ်ႉၸၼႆႉ မၼ်းပဵၼ်သၽႃႇဝယုၵ်ႈ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ မၼ်းၵိုမ်း ၼႆႉႁဝ်းပဵၼ်သၽေႃးၶွင်မၼ်း။ မၼ်းၸႂ်ႈလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းသင် တူၺ်းၵႂႃႇလီလီဢႃႈ တိုၼ်းႁၼ်မိူဝ်ႈလႂ်မိူဝ်ႈၼၼ်ႉဢႃႈ။ ဢၼ်မၼ်းႁၼ်ငၢႆႈလႄႈ မၼ်းၼႄသၢၵ်ႈသေႇမၼ်းလႆႈၼႆႉ ဢၼ်ႁဝ်းမႃးၼင်ႈတြႃးၼႆႉ မၼ်းႁၼ်ငၢႆႈ။ ဢၼ်ပႂ်ႉပီပႂ်ႉလိူၼ်ပႂ်ႉဝၼ်းမၼ်းၼၼ်ႉၼႃႇ မၼ်းၼၢၼ်းၼိုင်ႈၼႃႇ။ ပိူဝ်ႈၵႃႈ ပေႃးမႃးၼင်ႈတြႃးၼႆႉ မၼ်းႁၼ်ငၢႆႈ။ မၢင်ပွၵ်ႈၵေႃႈ ပေႃးမႃးၼင်ႈၵေႃႈၸဵပ်း၊ မၢင်ပွၵ်ႈၵေႃႈဢမ်ႇၸဵပ်း၊ မၢင်ပွၵ်ႈၵေႃႈယိူၼ်ႉလႆႈ၊ မၢင်ပွၵ်ႈၵေႃႈဢမ်ႇၶႂ်ႈယိူၼ်ႉလႆႈ။ ဢၼ်ၼႆႉၵေႃႈ မၼ်းၵေႃႈတိုၵ်ႉပဵၼ်ဢၼိၸ်ႉၸၶွင်မၼ်းယူႇ။ တူၺ်းလီလီ မၢင်ပွၵ်ႈတူဝ်ႁဝ်းယိူၼ်ႉလႆႈ ၸႂ်ႁဝ်းဢမ်ႇၶႂ်ႈယိူၼ်ႉလႆႈၼႆၵေႃႈမီးၼေႃႈ။ ၼႆႉမၼ်းၵေႃႈပဵၼ်ဢၼိၸ်ႉၸ မၼ်ႈၵိုမ်း။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းသႂ်။ ၸွင်ႇဝႃႈ တတၸူဝ်ႈ မၼ်းတေမႃးႁၼ် မႃးႁူႉ မႃးႁႃ ၸၵ်းဢၼ်ၼႆႉလႆႈၼႆၼႆႉ မၼ်းတေႃႇတေႃႇငၢႆႈငၢႆႈ၊ မၼ်းပဵၼ်ဢၼ်ယၢပ်ႇဢၼ်ယဵမ်ႈတႄႉတႄႉ။ ပေႃးဢမ်ႇမႃးၵျၢင်ႉတိုဝ်းၵမ်တူၺ်း ဢမ်ႇမီးသုတမယၺၢၼ်ႇ ၽႃႇဝၼႃႇမယၺၢၼ်ႇ ၽယမယၺၢၼ်ႇ ၸိၼ်ႇတႃႇမယၺၢၼ်ႇ ၸႂ်ၼႆႉ ႁဝ်းဝူၼ်ႉႁူႉယူႇ ပဵၼ်ႁိုဝ်ၼႆၵေႃႈ ဢၼ်ႁဝ်းႁူႉၸႂ်ႁဝ်း တီႈမၼ်းပဵၼ်သင် ဝူၼ်ႉသိုဝ်ႈပဵၼ်သိုဝ်ႈ ၸႂ်တီႈမၼ်းပဵၼ်ယူႇ ဝူၼ်ႉတၢင်းလႂ် ဝူၼ်ႉတၢင်းလင်တၢင်းၼႃႈၼႆႉ ၸိူင်ႉၼႆ တီႈဢၼ်ႁဝ်းႁူႉလွင်ႈၸႂ်ႁဝ်းၼႆႉ ႁဝ်းဝႃႈ ၸိၼ်ႇတႃႇမယၺၢၼ်ႇ ၺၢၼ်ႇၸႂ်ႁူႉဢႃႈ။ ၵေႃႈၼႆႉ တီႈႁဝ်းဝူၼ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ပိူၼ်ႈႁွင်ႉဢၼ်ၼႃႇ ၽႃႇဝၼႃႇမယၺၢၼ်ႇ ၵေႃႈၸႂ်ႈ ၽယၺၢၼ်ႇၼႆႉၵေႃႈၸႂ်ႈ၊ ၵွပ်ႈပိူဝ်ႈပိုင်ႈဢိင်လိူဝ်သေတူဝ်ႁဝ်းၼႆႉ မၼ်းတေပဵၼ်ၽယၺၢၼ်ႇ။ လွင်ႈတၢင်းတီႈႁဝ်း ဝူၼ်ႉလွင်ႈတၢင်းဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ မၼ်းၵေႃႈပဵၼ်ၺၢၼ်ႇဝိပသ်သၼႃႇမူတ်းမူတ်းဢႃႈ။ မၼ်းဢမ်ႇၸႂ်ႈဝႃႈ ဢမ်ႇၸႂ်ႈၺၢၼ်ႇ ဢမ်ႇၸႂ်ႈဝႃႈၺၢၼ်ႇၼၼ်ႉဝႃႈၼၼ်ႉ မၼ်းပဵၼ်မဵဝ်းတီႈ လူဝ်ႇႁၼ်မိူင်းၽီမိူင်းၼႃးလၢႆးၼႆႉ တေလႆႈႁၼ်မိူင်းသၢင်ၼႆႉ တေလႆႈႁၼ်မိူင်းၼိပ်ႉပၢၼ်ႇၼၼ်ႉဝႃႈၼၼ်ႉ မၼ်းဢမ်ႇၸႂ်ႈၺၢၼ်ႇ။ မိူင်းၽီမိူင်းသၢင် မိူင်းၼႃးလၢႆး မိူင်းၼိပ်ႉပၢၼ်ႇ မၼ်းပဵၼ်ၽွၼ်းဢၵျူဝ်း တီႈဢၼ်လႆႈႁဵတ်းၵႄႈ ပဵၼ်ၽွၼ်းတုၵ်ႉၶၼႆႉ ပဵၼ်ၽွၼ်းသုၶ ပဵၼ်ဢၵျူဝ်းမၼ်းၵႄႈၼႃႇ။ ပိူၼ်ႈၵႂႃႇႁွတ်ႈႁူႉႁၼ်ထိုင်မိူင်းၽီမိူင်းသၢင်ၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်းၵႄႈ။ ၵွပ်ႈပိူဝ်ႈႁဵတ်ႇမၼ်းလႆႈဢၽိၺ်ႇၺႃႇၼႆႉ မၼ်းၸင်ႇလႆႈတႃတိပ်ႉၼႆႉ ၸိူင်ႉၼၼ်ၵႄႈ။ ဢၼ်ၼႆႉၵႂႃႇႁွတ်ႈၼၼ်ႉၼႆႉၵေႃႈ ၵွပ်ႈပိူဝ်ႈလႆႈႁဵတ်းတၢင်းမိူၵ်ႈ လူင်းၵႂႃႇတၢင်းတႂ်ႈ၊ ၵွပ်ႈပိူဝ်ႈဢၵုသူဝ်ႇၵၢမ်ႇႁဵတ်းဝႆႉလႄႈ လူင်းတၢင်းတႂ်ႈ၊ ပိုင်ႈဢိင်လိူဝ်သေၵၢမ်ႇလႆႈပဵၼ်ၼႆႉ။ ၵေႃႈၼၼ်ႉ ၵႂႃႇႁွတ်ႈထိုင်မိူင်းၽီၼၼ်ႉၼႆႉၵေႃႈ ပိုင်ႈဢိင်လိူဝ်သေၵၢမ်ႇလႄႈ ၵႂႃႇႁွတ်ႈၵႄႈ။ ဢၼ်ၵႂႃႇႁွတ်ႈထိုင်မိူင်းသၢင်ၼၼ်ႉၼႆႉၵေႃႈ ပိုင်ႈဢိင်လိူဝ်သေသမထလႄႈ ၵႂႃႇႁွတ်ႈၵႄႈ။ မၼ်းမီးႁဵတ်ႇမၼ်းမူတ်းမူတ်းဢႃႈ။ ၵူၺ်းၵႃႈ ဢၼ်ၺၢၼ်ႇပိင်ႇၺႃႇတႄႉတႄႉဝႃႈၼၼ်ႉ မၼ်းပဵၼ်ၺၢၼ်ႇႁူႉႁၼ် ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ။ ၶႂ်ႈပူၼ်ႉၼႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တေလႆႈႁဵတ်းႁိုဝ်လႄႈပူၼ်ႉ၊ တေလႆႈၵျၢင်ႉတိုဝ်းၵမ်မဵဝ်းႁိုဝ်၊ တေလႆႈဢဝ်ၶူးလၢႆးမဵဝ်းႁိုဝ်လႄႈပူၼ်ႉၼႆႉ ဢၼ်ၼႆႉပဵၼ်ၺၢၼ်ႇ။ ၸွင်ႇဝႃႈ လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢၼ်ၼႆႉမၼ်းပဵၼ်ၺၢၼ်ႇတႄႉ။ လွင်ႈတၢင်းႁၼ်တၢင်းဝူၼ်ႉၼႆႉ မၼ်းပဵၼ်လွင်ႈဢၼ်ႁၼ်တႄႉ ဝူၼ်ႉဢၼ်မၢၼ်ႇမႅၼ်ႈတႄႉ။ ၸွင်ႇဝႃႈ ၼႂ်းတူဝ်ႁဝ်းၵေႃႈလႄႈ ပေႃးဝႃႈၵေႃႈ ပေႃးယၢဝ်းတၢၼ်ႇၼႆႉ ႁဝ်းဝူၼ်ႉလွင်ႈတူဝ်ႁဝ်းၵေႃႈ မၼ်းပဵၼ်ၽယၺၢၼ်ႇ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢၼ်ၵပ်းၵၢႆႇလူၺ်ႈ ရုပ်ႈၼၢမ်ႇၶၼ်ႇထႃႇ ဢၼ်မၼ်းၵိုမ်းပဵၼ်တုၵ်ႉၶ ပဵၼ်ဢၼတ်ႉတၼၼ်ႉ။ လွင်ႈၸႂ်ၼၼ်ႉၵေႃႈ ၼၼ်ႉၼင်ႇၵဝ်ႇ။ ၵူၺ်းၵႃႈ ၵူၼ်းႁဝ်းတႃႇတေႁူႉလွင်ႈၸႂ်ၼႆႉ မၼ်းပဵၼ်ယူႇၼၼ်ႉၼႆႉ မၼ်းၶႂ်ႈႁူႉယၢပ်ႇဝႆႉ။ ၵမ်ႈၼမ်ၼႆႉ မၼ်းဢွၼ်ၵႂႃႇဝူၼ်ႉ ၵႂႃႇလိုၵ်ႉၵႂႃႇလိူဝ်ႈ ၵႃႈၸူဝ်ႈမၼ်းတေထွၼ်ပွၵ်ႈမႃးၶိုၼ်းၼႆႉ မၼ်းၶႂ်ႈယၢပ်ႇဝႆႉ မၼ်းၶဝ်ႈလိုၵ်ႉၶဝ်ႈလမ်ၵႂႃႇ။ ၸႂ်ၼႆႉမၼ်းဝူၼ်ႉၼႃႇ ဝူၼ်ႉလွင်ႈၼိုင်ႈယဝ်ႉ ၸပ်းလွင်ႈၼိုင်ႈ ဝူၼ်ႉလွင်ႈၼိုင်ႈယဝ်ႉ ၸပ်းလွင်ႈၼိုင်ႈယဝ်ႉ သိုပ်ႇဝူၼ်ႉ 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 သိုပ်ႇဝူၼ်ႉၵႂႃႇ ၵေႃႈလိုမ်းၵႂႃႇ မၢင်ပွၵ်ႈဝူၼ်ႉၵႂႃႇ ထိုင်ပေႃးသုတ်းဢႃႈ ၸႂ်တူဝ်ၼၼ်ႉၼႃႇ။ ဢၼ်ၼၼ်ႉမၼ်းႁွင်ႉဝႃႈပဵၼ်သဵင်ႇၼႃႇမယၺၢၼ်ႇ ပိူၼ်ႈႁွင်ႉဝႃႈ ၸႂ်သင်ႇၶႃႇရ ပိူၼ်ႈႁွင်ႉဝႃႈ ၵုၵုၸ်ႉၸ ၸႂ်ၽူင်ႉၸႂ်ပိဝ် မၼ်းၸႂ်ပဵၼ်ၸႂ်တြႃး။ ပေႃးဝႃႈၸႂ်တြႃးၼႆႉပဵၼ်ႁိုဝ်ၼႆ ၼႆႉႁဝ်းႁူႉဝႆႉ။ ၸႂ်တီႈမၼ်းဝူၼ်ႉယူႇတၢင်းလင်ၼႆႉၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ တီႈမၼ်းဝူၼ်ႉတၢင်းၼႃႈၼႆႉၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ၊ တီႈမၼ်းဝူၼ်ႉသင်ၼႆႉၵေႃႈ ႁူႉဝႃႈမၼ်းဝူၼ်ႉသင်၊ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ႁူႉဝႃႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်။ ဢၼ်ၼႆႉႁွင်ႉဝႃႈ သဵင်ႇၼႃႇမယၺၢၼ်ႇ။ ပေႃးမီးၽႃႇဝၼႃႇမယၺၢၼ်ႇ သဵင်ႇၼႃႇမယၺၢၼ်ႇ ႁဝ်းၼင်ႈလပ်းတႃၼႆႉ ႁူႉဝႃႈပိူၼ်ႈႁွင်ႉဝႃႈ ၽႃႇဝၼႃႇမယၺၢၼ်ႇၼႃႇ။ ပေႃးဢမ်ႇၼင်ႈလပ်းတႃၼႆႉ ပိူၼ်ႈဝႃႈၵပ်းၵၢႆႇလူၺ်ႈလွင်ႈ ၽႃႇဝၼႃႇမယၺၢၼ်ႇ။ ၵူၺ်းၵႃႈ ပေႃးၼင်ႈလပ်းတႃၼႆႉ မိူဝ်ႈမၼ်းပႆႇႁၼ်ၸဵပ်းၼႆႉ ႁူႉဝႃႈၸႂ်ၼႆႉ မၼ်းတေမႃးၵမ်းလဵဝ်ဢႃႈ။ ၸႂ်ၽူင်ႉၸႂ်ပိဝ် ႁွင်ႉဝႃႈ ၵုၵုၸ်ႉၸၼၼ်ႉၼႃႇ။ ၸႂ်ၽူင်ႉၸႂ်ပိဝ်။ ႁိရိဢေႃးတပ်ႉပ ဢမ်ႇၵူဝ်ဢမ်ႇဢၢႆ တႃႇတေဝူၼ်ႉလွင်ႈမိူၵ်ႈလွင်ႈဢမ်ႇလီၼႆႉ။ ႁိရိဢေႃးတပ်ႉပ ဢမ်ႇၵူဝ် ဢၼ်ၸဝ်ႈၵဝ်ႇဝူၼ်ႉမိူၵ်ႈဝူၼ်ႉလိူင်ႈၼၼ်ႉ ဢမ်ႇဢၢႆ ဢၼ်တူဝ်ၸဝ်ႈၵဝ်ႇဝူၼ်ႉမိူၵ်ႈဝူၼ်ႉလိူင်ႈၼၼ်ႉ မၼ်းတိုၼ်းမႃးၸွမ်းၵၼ်တိၵ်းတိၵ်းဢႃႈ။ ဝူၼ်ႉၵႂႃႇတၢင်းလင် ၵူၺ်းၵႃႈ သဵင်ႇၼႃႇမယၺၢၼ်ႇၼၼ်ႉ မၼ်းတေလႆႈမီးယၢင်ႇၵိုၵ်းၸွမ်းၼႃႇ၊ မၼ်းၸင်ႇတေႁၼ်ဢၼ်မၢၼ်ႇမႅၼ်ႈ ဢမ်ႇႁၼ်ၽိတ်းႁၼ်ပိူင်ႈၼၼ်ႉ တေလႆႈမီးလွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉ ႁဝ်းသွၼ်ၵၼ်ယူႇ ၸၢင်ႈၵၼ်ယူႇ တိုဝ်းၵမ်ၵၼ်ယူႇ ၵူႈဝၼ်းဝၼ်းၼၼ်ႉၼႃႇ။ ၸႂ်ဝူၼ်ႉတၢင်းလင်ၼႆႉ ၵေႃႈႁူႉဝႃႈမၼ်းဝူၼ်ႉတၢင်းလင်၊ ၵူၺ်းၵႃႈ ပေႃးမၼ်းဝူၼ်ႉတၢင်းလင်ၼႆ ၸိူင်ႉႁိုဝ်လႃႇ တေႁိုင်ဝူၼ်ႉတိၵ်းတိၵ်းႁႃႉၼႆ ဢၼ်ၼၼ်ႉၸႂ်ႈ။ ဢၼ်ႁဝ်းၵႂႃႇႁၼ်ၸႂ်တီႈမၼ်းဝူၼ်ႉယူႇၼၼ်ႉ ပိူၼ်ႈႁွင်ႉဝႃႈ သဵင်ႇတႃႇမယၺၢၼ်ႇ။ ၸွမ်းမၼ်းၼၼ်ႉၼႃႇ ၵေႃႈလႆႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼႆႉ ဝိပသ်သၼႃႇၺၢၼ်ႇ ၵိုၵ်းၸွမ်းသဵင်ႇတႃႇမယၺၢၼ်ႇ ၵိုၵ်းၸွမ်းသဵင်ႇတႃႇၸႂ်တီႈမၼ်းပဵၼ်ၼႆႉ မၼ်းႁူႉၼႃႇ မၼ်းၵႂႃႇဝူၼ်ႉတၢင်းလင်ၼႆ သမ်ႉၶိုၼ်းဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁွင်ႉဝႃႈ ဝိပသ်သၼႃႇၺၢၼ်ႇၼၼ်ႉ ၵိုၵ်းမွၵ်ႇသင်ႇသွၼ်မၼ်းၸွမ်းၼၼ်ႉၼႃႇ လွင်ႈတၢင်းႁၼ်ၼႆႉၼႃႇ။ ပေႃးမၼ်းႁၼ်ဢၼ်တီႈမၼ်းဝူၼ်ႉယူႇ ၸႂ်တူဝ်ဢၼ်မၼ်းဝူၼ်ႉယူႇၼၼ်ႉ မၼ်းႁၼ်ယဝ်ႉၵေႃႈ ဢေႃႈ မၼ်းဝူၼ်ႉတၢင်းလင်ယဝ်ႉၼႆ ၵေႃႈလႆႈႁႃလွင်ႈဢၵျွင်းဢၵျူဝ်းမၼ်းၼႃႇ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ ယဝ်ႉၵေႃႈ ဝူၼ်ႉဝႃႈ သင်ႇသွၼ်မၼ်းၸွမ်းဝႃႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ တီႈဢၼ်မိူဝ်ႈဝူၼ်ႉယူႇၽွင်းယၢမ်းလဵဝ်ၼႆႉ တၢင်းလင်ပူၼ်ႉမႃးၼၼ်ႉ ဢဝ်ၶိုၼ်းလႆႈယူႇႁႃႉ ႁိုဝ်ဝႃႈမၼ်းမီးဢၵျူဝ်းသင် ပေႃးဝူၼ်ႉယဝ်ႉ မၼ်းတေလႆႈသင် မၼ်းတေမီးဢပျႅတ်ႈဢႃႈ မီးဢၵျူဝ်း မီးလီဢႃႈ မီးႁၢႆႉဢႃႈ မီးလွင်ႈတၢင်းလီၼႆႉ လွင်ႈတၢင်းႁၢႆႉၼႆႉ ဢၼ်ၼႆႉ ႁဝ်းသမ်ႉၶိုၼ်းလူဝ်ႇမွၵ်ႇမၼ်းၶိုၼ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ဝိပသ်သၼႃႇၺၢၼ်ႇၼႆႉ ပဵၼ်ၸိူင်ႉၼႆ။ တၢင်းလင်ပူၼ်ႉမႃးၼႆႉ ဢမ်ႇဢဝ်ၶိုၼ်းလႆႈၼေႃႈ။ ပေႃးဝူၼ်ႉၼႆႉ မၼ်းတေဢဝ်ၶိုၼ်းလႆႈႁႃႉ၊ မၼ်းတေပဵၼ်ဢၵျူဝ်းလီယူႇႁႃႉ၊ ဝူၼ်ႉတူၺ်းလီလီလူး။ မၼ်းဝူၼ်ႉတၢင်းလင်ၼႆႉ မၼ်းပဵၼ်ဢၵျူဝ်းသင်တႄႉလူးၼႆႉ၊ မၼ်းမီးၽွၼ်းလီသင်တႄႉလူးၼႆႉ။ ပေႃးမၼ်းမီးၽွၼ်းလီၼႆႉ မၼ်းတိုၼ်းမီးလူး ဢၼ်ၼိုင်ႈဢၼ်ၼိုင်ႈ။ ပေႃးမၼ်းမီးၽွၼ်းလီၼႆႉ ၽွၼ်းႁၢႆႉၸွင်ႇတေမီး၊ ၵေႃႈလၢင်ႉဝႃႈမီးလူးၼႆႉ။ သေတီႈမၼ်းဢဝ်ၶိုၼ်းလႆႈလူးၼေႃႈၼႆႉ ဝူၼ်ႉယူႇၵေႃႈ ႁူႉဝႃႈမၼ်းပဵၼ်ၽွၼ်းႁၢႆႉၵူၺ်းၼေႃႈၼႆႉ၊ မၼ်းပဵၼ်ဢၵျူဝ်းတၢင်းႁၢႆႉၵူၺ်း။ ပေႃးပဵၼ်ၼၼ်ၼၼ်ႉ သမ်ႉတေၶႂ်ႈဝူၼ်ႉယူႇႁႃႉ။ ပေႃးဝႃႈမၼ်းပဵၼ်တၢင်းလင်ၼႆႉ ဢမ်ႇဢဝ်ၶိုၼ်းလႆႈၼႆႉ တေသေၶၢဝ်းယၢမ်းၵႂႃႇဝူၼ်ႉယူႇတိၵ်းတိၵ်းၵူၺ်းႁႃႉ။ ဢမ်ႇႁႃၶၢဝ်းယၢမ်းတီႈမၼ်းမၢၼ်ႇမႅၼ်ႈသိုဝ်ႈသႂ် တီႈမၼ်းပဵၼ်ၽွၼ်းလီ တီႈမၼ်းပဵၼ်ဢၵျူဝ်းတႄႉတႄႉၼႆႉ ဢမ်ႇထုၵ်ႇလီ ဝူၼ်ႉႁႃမဵဝ်းၼၼ်ႉၼႆႉ သမ်ႉၶိုၼ်းလူဝ်ႇမေႃသွၼ်တူဝ်သွၼ်ၸႂ်မၼ်းၼင်ႇၵဝ်ႇ။ ႁွင်ႉဝႃႈ ဝိပသ်သၼႃႇၺၢၼ်ႇၼၼ်ႉ။ ပေႃးမၼ်းႁူႉယဝ်ႉၼႆၵေႃႈ တၢၼ်ႇမၼ်းတေဝူၼ်ႉၼမ်ၼႆႉ မၼ်းတေဝူၼ်ႉၵႄႇ၊ တၢၼ်ႇတီႈမၼ်းတေဝူၼ်ႉၵႄႇၼႆႉ မၼ်းတေဢမ်ႇဝူၼ်ႉပႅတ်ႈဢႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးဢၵျူဝ်း ဢမ်ႇၵႃး မၼ်းပဵၼ်ဢပျႅတ်ႈၶႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ၵူၼ်းႁဝ်းၼႆႉၼႆဝႃႈ ပေႃးဢသၢၵ်ႈၶႂ်ႈယိုၼ်းယၢဝ်းဢႃႈ ဢမ်ႇၶႂ်ႈပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈသင်ၼႆၼႆႉ တၢင်းလင်ပူၼ်ႉမႃးၵေႃႈ ယႃႇပေဝူၼ်ႉဝႃႈ၊ တၢင်းၼႃႈတီႈဢၼ်ယင်းပႆႇထိုင်ၼၼ်ႉၼႆၵေႃႈ ယႃႇပေၵႂႃႇဝူၼ်ႉမၼ်းဝႃႈ။ ႁႂ်ႈတိုၼ်ႇယူႇၵပ်းပၸ်ႉၸုပၼ်ႇတိၵ်းတိၵ်းၼႆ ယႃႇပေၵႂႃႇဝူၼ်ႉဝႃႈ လွင်ႈဢၼ်ဢမ်ႇလီ။ ႁဵတ်းမိူၵ်ႈႁဵတ်းလိူင်ႈသေတႃႉၵေႃႈ ယႃႇပေၵႂႃႇဝူၼ်ႉဝႃႈ လွင်ႈမိူၵ်ႈလွင်ႈလိူင်ႈလွင်ႈဢမ်ႇလီၼၼ်ႉ။ ၶိုဝ်းမေႃဝူၼ်ႉမေႃႁဵတ်းၸိူင်ႉၼၼ်ဝႃႈ။ ၵမ်းၼႆႉ သွင်မႃးၼႆႉ ၸႂ်ၼႆႉ ႁူႉဝႃႈမၼ်းထိင်းလႆႈလူး၊ မၼ်းတိုၼ်းပဵၼ်ထုင်းၸၢမ်ႇ မၼ်းထုၵ်ႇလီပိဝ်ဢႃႈ။ ပိူဝ်ႈၵႃႈႁိုဝ်မၼ်းပိဝ်ပေႃး ႁႂ်ႈမၼ်းသၢင်ႇထုၵ်ႇ၊ လွင်ႈပိဝ်ၵေႃႈ ႁႂ်ႈမၼ်းပေႃး ယႃႇပေသေပိဝ်မႃးလၢႆ။ မၼ်းပိဝ်ၼၼ်ႉၼႆၵေႃႈ ႁႂ်ႈပေႃးလႆႈဢၵျူဝ်းတႃႇဝိပသ်သၼႃႇ။ မၼ်းပိဝ်လွင်ႈတၢင်းၼႃႈၼႆႉ တၢင်းၼႃႈၼၼ်ႉၼႆႉ ၸွင်ႇမၼ်းတေလၢမ်းလႆႈယူႇႁႃႉ၊ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ် တေမီးသင်ၽွင်ႈ တေမီးသင်ၵိူတ်ႇၶိုၼ်ႈၽွင်ႈ မိူဝ်ႈၽုၵ်ႈၼၼ်ႉ ၸွင်ႇလၢမ်းလႆႈယူႇႁႃႉ ဢၼ်ၵႂႃႇဝူၼ်ႉတၢင်းၼႃႈၼၼ်ႉ။ မၼ်းမီးဢၵျူဝ်းသင်တႄႉ မၼ်းပဵၼ်သင်တႄႉ။ ပေႃးဝႃႈၸိူင်ႉၼၼ် မၼ်းႁူႉသင်တႄႉလူး တၢင်းၼႃႈၼၼ်ႉ မီးၽႂ်လၢမ်းလႆႈတႄႉ။ ပေႃးပဵၼ်ၼၼ်ၵေႃႈ မိူၼ်ၼင်ႇ ပဝ်ႇၽၢင်းမႃးလၢႆၼႆႉ။ ပေႃးဝူၼ်ႉလွင်ႈဢမ်ႇလီၵေႃႈ ႁူႉဝႃႈ မၼ်းပဵၼ်လွင်ႈမီးဢပျႅတ်ႈၼႆႉ။ ပိူဝ်ႈဝႃႈ ပေႃးဝူၼ်ႉလွင်ႈလီၼႆၵေႃႈ မီးဢၵျူဝ်းသေတႃႉၼႆၵေႃႈ ၸွင်ႇမၼ်းသမ်ႉပဵၼ်တႄႉႁႃႉ၊ မီးတႄႉႁႃႉ၊ ၸွင်ႇတေလႆႈတႄႉႁႃႉ၊ မၼ်းပဵၼ်လႆႈ။ ၵေႃႈလႄႈ ပေႃးပဵၼ်ၼၼ်ၼႆ လူဝ်ႇဝူၼ်ႉၼႆယဝ်ႉၼႆ ၸႂ်ၼႆႉ မၼ်းမေႃၶတ်းၸိူင်ႉၼၼ်ၼႃႇ။ ၸႂ်ၼႆႉၼႃႇ မၼ်းလီဢၢမ်းၼႃႇ မၼ်းမေႃၶတ်းဢႃႈ။ ဝူၼ်ႉၵေႃႈဝႃႈ ဢမ်ႇဝူၼ်ႉၵေႃႈဝႃႈၼႆ တေလႆႈႁိုဝ် လူဝ်ႇဝူၼ်ႉဢၵၢၼ်ၸိူင်ႉၼၼ်ၵေႃႈ တဵတ်ႈတဵတ်ႈယဵၼ်ယဵၼ်ၵေႃႈယဝ်ႉၵေႃႈ မၼ်းထိင်းလႆႈ မၼ်းႁဵတ်းလႆႈ ဢမ်ႇဝူၼ်ႉၼႃႇ မၼ်းမီးပဵၼ်ပွၵ်ႈပဵၼ်ၵမ်းၼႆ။ လိူဝ်သေမၼ်း လပ်းငဝ်ႁဝ်ၼွၼ်းၵႂႃႇတွၼ်း လပ်းငဝ်ႁဝ်ၼွၼ်းယူႇ မၼ်းယင်းၵႂႃႇႁၼ်ၼိုင်ႈၼိုင်ႈၵွၼ်ႇၼႃႇ ယင်းၵႂႃႇႁၼ်တႂ်ႈႁၼ်ၼိူဝ် မၼ်းတေႁဵတ်းႁိုဝ်ထႅင်ႈ။ ၸႂ်ၼႆႉမၼ်း မိူၼ်လိင်းဢႃႈ မၼ်းထိင်းယၢၼ်ၼႃႇလူး။ ဢၼ်မၼ်းဝူၼ်ႉၼၼ်ႉလူး သမ်ႉမိူၼ်ႁိုဝ်လႃႇ။ သေတေပဵၼ်ၺၢၼ်ႇပိင်ႇၺႃႇ ပဵၼ်သေႇတႃႇမၺ်ႇၺၢၼ်ႇ ပဵၼ်ဝိပသ်သၼႃႇၺၢၼ်ႇ တႃႇတေၵိုၵ်းၸွမ်းမူတ်း သမ်ႉဝႃႈဢမ်ႇမီးသင် တႃႇတေႁဵတ်းႁိုဝ်ၵၢၼ်မၼ်း။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းသမ်ႉလူဝ်ႇႁဵတ်းၵၢၼ်တြႃး။ မၼ်းၼင်ႇသမ်ႉႁဵတ်းၵၢၼ်တြႃးၼႆႉ မၼ်းသမ်ႉတေငၢင်ႈၵၼ်ယူႇႁႃႉ မၼ်းတေၶဝ်ႈၵၼ်ယူႇႁႃႉ။ မၼ်းမိူၼ်ၼင်ႇၵူၼ်းတႃမွတ်ႇၼႆႉၼႃႇ မၼ်းပိူင်ႈၵၼ်ၼင်ႇၵူၼ်းတႃမွတ်ႇၼႆႉ ပေႃးဢမ်ႇႁၼ်သင် ႁူႉသင်လႃးလႃးတႄႉၵေႃႈ ဢၼ်ၼႆႉ လွင်ႈတၢင်းဝိပသ်သၼႃႇၺၢၼ်ႇ ဢၼ်ဝႃႈၼၼ်ႉ တေလႆႈၵိုၵ်းၸွမ်းဢၼ်ၼႆႉ ဝႃႈၸွမ်းသွၼ်ၸွမ်း တီႈၼႆႈတီႈဢၼ်တီႈႁဝ်းဝႃႈၵၼ်ၵူႈဝၼ်းၼၼ်ႉၼႃႇ သွၼ်ၵၼ်ၵူႈဝၼ်းၼၼ်ႉၼႃႇ။ ၵေႃႈလႆႈ ပေႃးထိုင်တီႈသုတ်းမႃးၼႆႉ ပူင်ႇပူင်ႇပိဝ်ပိဝ်ယူႇ ၵေႃႈလႆႈမၼ်းဝႆးၼႃႇဝႃႈ ၵမ်းတၢင်းလင် ၵမ်းတၢင်းၼႃႈ ၵမ်းဝႆးၵေႃႈ မူၼ်းသင် ၵမ်းတၢင်းလင် ၵမ်းတၢင်းၼႃႈ ပိဝ်ၵႂႃႇ ၵေႃႈဝႃႈ ၵႃႈပဵၼ်တီႈတီႈ ႁဵတ်းသင်လႄႈ ပေႃးဢမ်ႇထိင်းလႆႈတႄႉၼေႃႈၼႆ ပေႃးဢမ်ႇဝူၼ်ႉ ပေႃးဢမ်ႇတၼ်းမၼ်းလူးၼႆ။ ပေႃးပဵၼ်ၸိူင်ႉၼၼ်မႃးၼႆႉ ၵမ်းလိုၼ်းသုတ်းမႃးၼႆႉ မၼ်းတေမီးၶေႃႈထၢမ်ၼႃႇ။ ၸႂ်ၼႆႉ မၼ်းပဵၼ်ၽႂ်တႄႉၼႆႉ ပဵၼ်ၸႂ်ႁဝ်းတႄႉႁႃႉ ဢမ်ႇၸႂ်ႈၸႂ်ႁဝ်းတႄႉႁႃႉၼႆ။ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းယၢင်ႈၶဝ်ႈၵႂႃႇၸူးတီႈဝႃႈ မၼ်းပဵၼ်ၶွင်ႁဝ်း ဢမ်ႇမီးၶွင်ႁဝ်း တေႃႇထိုင်ႁဝ်းပေႃးႁူႉႁပ်ႉလႆႈဝႃႈ ယွၼ်ႉပိူဝ်ႈသင်လႄႈ မၼ်းသမ်ႉဢမ်ႇၸႂ်ႈၶွင်ႁဝ်းၼၼ်ႉ ႁႃဢၵျွင်းဢၵျူဝ်း ႁႃႁဵတ်ႇ တီႈမၼ်းပဵၼ်ယူႇၼၼ်ႉ ၵွပ်ႈပိူဝ်ႈၼၼ်ၼႃႇ မၼ်းဢမ်ႇၸႂ်ႈၶွင်ႁဝ်းလႄႈ မၼ်းပဵၼ်ၼႆ။ ၵူၺ်းၵႃႈ မၼ်းဢမ်ႇၸႂ်ႈႁဝ်းသေတႃႉၼႆၵေႃႈ တႃႇတေၽိုၵ်းႁႂ်ႈမၼ်းယဵၼ်ငႄႈ ၽိုၵ်းႁႂ်ႈမၼ်းမီးၸႂ်ၼိုင်ႈၸႂ်လဵဝ် ယႃႇပေမၼ်းမီးလၢႆလၢႆၸႂ် ယႃႇပေမၼ်းၸႂ်ၽူင်ႉၸႂ်ပိဝ် ယႃႇပေမၼ်းၸႂ်တိတ်းဢၼ်ၼႆႉၼႃႇ။ ႁႂ်ႈမၼ်းမီးၸႂ်လဵဝ် ႁႂ်ႈမၼ်းႁူႉ ႁႂ်ႈမၼ်းၸူႉလႆႈ ယႃႇပေပေႉလၢႆၸႂ်ပူၼ်ႉၼႆၼႆႉ မၼ်းႁဵတ်းလႆႈယူႇ။ မၼ်းဢမ်ႇၸႂ်ႈၶွင်ႁဝ်းသေတႃႉၼႆၵေႃႈ ၵူၺ်းၵႃႈ တႃႇႁဝ်းတေၽိုၵ်းႁႂ်ႈမၼ်းၸႂ်ၼိုင်ႈ ၸင်ႇဝႃႈ တႃႇတေပေႉလွင်ႈတၢင်းဢၼ်ၸႂ်ၽူင်ႉပိဝ်လႆႈၼၼ်ႉၼႆၵေႃႈ ၸဵပ်းၵိူတ်ႇၼမ်ၵႃႈလီၶႃႈၼၼ်ႉ ဝႆးၵႃႈလီၶႃႈၼၼ်ႉ တုၵ်ႉၶၵိူတ်ႇၼမ်ၵႃႈလီၶႃႈၼၼ်ႉ ဝႆးၵႃႈလီၶႃႈၼၼ်ႉ ၸႂ်မၼ်းၸင်ႇတေၼိမ်လႆႈ။ ၵူၺ်းၵႃႈ တုၵ်ႉၶၵိူတ်ႇမႃးၼႆၵေႃႈ လၢႆးဝႆႉလၢႆးၼင်ႈႁဝ်းၼႆၵေႃႈ ႁဝ်းၵေႃႈယႃႇပေၶိုင်ပွင်ၵၢၼ် တႃႇတေၽိုၵ်းလိၼ်ၼိုင်ႈမၼ်းၵေႃႈယဝ်ႉဢႃႈ။ ဢၼ်ၼၼ်ႉၼႃႇ ၵမ်းလိုၼ်းသုတ်းမႃးၼႆၵေႃႈ ၸႂ်လဵဝ်မၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ယွၼ်ႉပိူဝ်ႈသင်လႄႈပဵၼ်လႆႈ ယွၼ်ႉဝႃႈ ၸႂ်တီႈႁဝ်းထၢင်ႇမႃးၶၢဝ်းယၢမ်းၼႆႉ မၼ်းၸႂ်ၶွင်ႁဝ်းတႄႉလူးၼႆ။ ၵွပ်ႈပိူဝ်ႈၼၼ်လႄႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ ပဵၼ်ဢၼတ်ႉတၼၼ်ႉၼႃႇ။ မၼ်းမႃးယဝ်ႉၶိုၼ်းတီႈၺၢၼ်ႇဝိပသ်သၼႃႇ။ ၵူၺ်းၵႃႈ ဢၼ်တီႈဢၼ်ႁဝ်းႁူႉလွင်ႈၸႂ်တီႈမၼ်းပဵၼ်ယူႇၼၼ်ႉ ႁဝ်းသမ်ႉမေႃၵႄႈ မေႃတူၺ်း မေႃဝူၼ်ႉ မေႃထတ်းသၢင်ၵႂႃႇ လွင်ႈဝူၼ်ႉတၢင်းလင်တၢင်းၼႃႈ လွင်ႈတၢင်းဢၼ်ဝူၼ်ႉသင် တီႈမၼ်းၽူင်ႉပိဝ်ၼႆႉ ဢၼ်တီႈဝႃႈမႃးတင်းသဵင်ႈၼႆႉၼႆႉ ပိူၼ်ႈႁွင်ႉဝႃႈသင်လႃႇ မၼ်းပဵၼ်သေႇတႃႇမယၺၢၼ်ႇၼႃႇ။ မၼ်းၸႂ်ႈဝႃႈ ဢၼ်ႁဝ်းဝူၼ်ႉၼႆႉ ႁဝ်းႁၼ်ၼႆႉ ႁၼ်ၵႂႃႇလၢႆလၢႆ ဝူၼ်ႉၵႂႃႇလၢႆလၢႆ ထူပ်းၵႂႃႇလၢႆလၢႆ ၵေႃႈဝူၼ်ႉယဝ်ႉၵေႃႈယဝ်ႉ မၼ်းၸႂ်ႈ မၼ်းပဵၼ်ၸႂ်ၺၢၼ်ႇ တီႈႁဝ်းမေႃၵႄႈလိတ်ႈပျႃႉသၼႃႇ တီႈမၼ်းပဵၼ်ယူႇ ၼႆႉပိူၼ်ႈတေႁွင်ႉဝႃႈ သေႇတႃႇမယၺၢၼ်ႇ။ ၽႃႇဝၼႃႇမယၺၢၼ်ႇ ဢၼ်ႁဝ်းဝႃႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းၼင်ႈလပ်းတႃၽႃႇဝၼႃႇ ယႅၵ်ႉတူၺ်းၼႂ်းတူဝ်ၼႂ်းၸႂ်ႁဝ်းလူး၊ ယႅၵ်ႉတူၺ်းဢၼ်ၽိတ်းၼႂ်းတူဝ်ၼႂ်းၸႂ်ႁဝ်းလူး။ ဢမ်ႇၸႂ်ႈဝႃႈ လူဝ်ႇၵႂႃႇယႅၵ်ႉၽိတ်းပိူၼ်ႈ၊ ဢမ်ႇၸႂ်ႈဝႃႈ လူဝ်ႇၵႂႃႇယႅၵ်ႉတူၺ်းပိူၼ်ႈ၊ ဢမ်ႇၸႂ်ႈ။ ယႅၵ်ႉတူၺ်းၼႂ်းတူဝ်ၼႂ်းၸႂ်ၼႆႉ ၼႆႉၸင်ႇတေႁွင်ႉဝႃႈ ၽႃႇဝၼႃႇမယၺၢၼ်ႇ။ ဝိပသ်သၼႃႇၺၢၼ်ႇၼႆႉၵေႃႈ မိူၼ်ၼင်ႇဝႃႈမႃး ဢဝ်ၺၢၼ်ႇသမႃႇတိတ်ႉထိ သမႃႇသင်ႇၵပ်ႉပၼႆႉ ၼႆႉပဵၼ်ဝိပသ်သၼႃႇၺၢၼ်ႇ။ ၵမ်းၼႆႉ သၢမ်မႃးၼႆႉ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း လွင်ႈၶီၸႂ် မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၸိူဝ်းၼႆႉၵေႃႈ ၼႂ်းဝေႇတၼႃႇ ဢၼ်ၸိူဝ်းၼႆႉၼႆႉၵေႃႈ တႃႇတေႁူႉထိင်းသိမ်း ႁူႉၸၵ်းၼိူဝ်မၼ်းလႆႈၼၼ်ႉၼႆၵေႃႈ တေလႆႈဢဝ်ၺၢၼ်ႇဝိပသ်သၼႃႇ ၶဝ်ႈၵႂႃႇတူၺ်းသၽႃႇဝတီႈမၼ်းပဵၼ်ယူႇ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ။ ၵမ်ႈၼမ်ၼႂ်းလူၵ်ႈလေႃးၵၼႆႉ ၵူၼ်းၼႆႉမၼ်းၵူဝ် ဢမ်ႇၶႂ်ႈထူပ်းၶႂ်ႈၺႃး ၶႂ်ႈပၢႆႈမၼ်းယူႇတိၵ်းတိၵ်း။ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ၵေႃႉလႂ်ၵေႃႈ ၶႂ်ႈသွၵ်ႈ ၶႂ်ႈႁႃ ၶႂ်ႈလႆႈ ၶႂ်ႈပဵၼ် ပေႃးဝႃႈပျေႃႇမူၼ်ႈသိူဝ်းသႃႇၸႂ် ၼႆႉယူႇတီႈလႂ်ၵေႃႈမႃး ယူႇတီႈလႂ်ၵေႃႈၵႂႃႇ ပေႃးလူဝ်ႇလႆႈၼၼ်ႉ ပေႃးလူဝ်ႇပဵၼ်မၼ်းၼၼ်ႉ ၼႆႉမၼ်းပဵၼ်ၽိင်ႈထုင်းမၼ်းၼႃႇ။ ၵူၺ်းၵႃႈ မၼ်းသမ်ႉပဵၼ်တႄႉႁႃႉ မၼ်းသမ်ႉယူႇၸွမ်းၶၢဝ်းယၢမ်းႁိုင်။ ပေႃးမၼ်းပဵၼ်ဢၼ်ပျေႃႇမူၼ်ႈသိူဝ်း သုၶတႄႉတႄႉၵေႃႈ ယႃႇပေမၼ်းမီးလွင်ႈတၢင်းတုၵ်ႉၶၼႆႉ ၶိုဝ်းမၼ်းမီးပျေႃႇမီးမူၼ်ႈဢၼ်လဵဝ်ဝႆႉ ၵွပ်ႈပိူဝ်ႈမၼ်းပဵၼ်လႆႈလႄႈ ၵမ်းၵေႃႈၶူဝ် ၵမ်းၵေႃႈႁႆႈ ၵမ်းၵေႃႈလီ ၵမ်းၵေႃႈၸႃႉ မၼ်းၸင်ႇလႆႈမီးလေႃးၵထမ်ႇၼႆႉ ၵိူတ်ႇၶိုၼ်ႈမႃးၼၼ်ႉၼႃႇ။ မီးၶူဝ် မီးႁႆႈ မီးၶေႃး မီးလၢပ်ႈ မီးလႆ မီးသုမ်း မီးမၢၵ်ႈမီး မီးၶိုၼ်ႈယႂ်ႇ မီးတူၵ်းတႅမ်ႇၼၼ်ႉၼႃႇ။ မၼ်းတေမီးလေႃးၵထမ်း ပႅတ်ႇပိူင်ၼၼ်ႉ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႃႇ။ ယဝ်ႉၵေႃႈ ပေႃးဝႃႈ ၵူၼ်းၵမ်ႈၼမ်ၼႆႉ ပေႃးဢမ်ႇဢဝ်ယၢၼ်ႇဝိပသ်သၼႃႇႁဵတ်းၼႆႉ မၼ်းလႆလွင်ႈၸွမ်းလူၵ်ႈလေႃးၵ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း ၵမ်းပေႃးယဝ်ႉ တုၵ်ႉၶထႅင်ႈ။ ပေႃးယဝ်ႉ ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း ၵမ်းပေႃးယဝ်ႉ တုၵ်ႉၶထႅင်ႈ။ တုၵ်ႉၶတူဝ်ၵေႃႈ တုၵ်ႉၶၸႂ်ဢႃႈ။ လွင်ႈႁဵတ်း လွင်ႈႁႃ လွင်ႈသၢင်ႈ ပေႃးႁူႉဝႃႈမၼ်းပဵၼ်တုၵ်ႉၶ ပျေႃႇၵေႃႈ ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးယဝ်ႉ တုၵ်ႉၶထႅင်ႈ။ ပဵၼ်ၸိူင်ႉၼႆ တီႈၼႆႈ ၼႂ်းလေႃးၵ မၼ်းၵေႃႈသမ်ႉႁႃ တင်းပီတင်းလိူၼ် တင်းၼၼ်ႉၵေႃႈ မီးမိူဝ်ႈယဝ်ႉ မီးမိူဝ်ႈပေႃးႁႂ်ႈပွၵ်ႈ မၼ်းမီးမိူဝ်ႈသုတ်းမိူဝ်ႈသဵင်ႈႁႂ်ႈပွၵ်ႈ ပဵၼ်ၸိူင်ႉၼႆၵႂႃႇတိၵ်းတိၵ်း။ ၵမ်းၼႆႉ ပေႃးဢဝ်လေႃးၵုတ်ႉတရႃႇဝႃႈၼႆၼၼ်ႉ တုၵ်ႉၶမႃးၵိူတ်ႇၵေႃႈယဝ်ႉ ယႃႇပေၵူဝ်ၼႆ တူၺ်းၵႂႃႇလီလီ ဝူၼ်ႉၵႂႃႇလီလီ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ ဢၼ်ႁဝ်းဝူၼ်ႉလွင်ႈတၢင်းဝေႇတၼႃႇ ဝူၼ်ႉလွင်ႈတၢင်းတုၵ်ႉၶၼႆႉ မၼ်းပဵၼ်သင် ထမ်ႇ မၼ်းပဵၼ်ဝေႇတၼႃႇၼုပသ်သၼႃႇ သတိပထၢၼ်ႇၼႆၵေႃႈၸႂ်ႈ။ ဝေႇတၼႃႇၼႆႉ မၼ်းသမ်ႉၸႅၵ်ႇၽႄဝႆႉ သၢမ်ပုၼ်ႈ တုၵ်ႉၶ သုၶ ဢုပဵၵ်ႉၶႃႇဝေႇတၼႃႇ။ တုၵ်ႉၶမႃးၵိူတ်ႇယဝ်ႉၼႆႉ ပေၵူဝ်မၼ်း ၵမ်းပေႃးယဝ်ႉ မၼ်းတေႁၢႆဢႃႈ။ ဢၼ်သုၶမႃးၵိူတ်ႇယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ ၼၼ်ႉၵေႃႈ ၵမ်းမၼ်းတေႁၢႆဢႃႈ။ ဢုပဵၵ်ႉၶႃႇမႃးၵိူတ်ႇၼႆႉ ယႃႇပေၶၢၼ်ႉတိူဝ်ႉ ၵမ်းမၼ်းတေႁၢႆဢႃႈ။ ၼႆႉၵေႃႈ ဢၼ်ႁဝ်းမေႃတူၺ်းၼႂ်းဝေႇတၼႃႇတူဝ်ၼႆႉ ၼႆႉၵေႃႈ မၼ်းပဵၼ်ၺၢၼ်ႇဝိပသ်သၼႃႇ ၶဝ်ႈၵႂႃႇႁၼ်သၽႃႇဝပိူင်တႄႉလႄႈ ဝူၼ်ႉႁၼ်သၽေႃးသၽႃႇဝပိူင်တႄႉ မၼ်းပဵၼ်တၢင်းၽၢၼ်ႇ တီႈႁဝ်းတေလႆႈဢဝ်ၺၢၼ်ႇယႅၵ်ႉတူၺ်း ယႃႇပေပွႆႇၽႃႈမၼ်းၽၢၼ်ႇၵႂႃႇလွၵ်းလွၵ်းလၢႆလၢႆ။ ၼႂ်းမိူဝ်ႈမၼ်းၽၢၼ်ႇယၢဝ်းယဝ်ႉၼႆၵေႃႈ ႁႂ်ႈႁဝ်းပေႃးႁူႉလွင်ႈတၢင်းၵႄႈလိတ်ႈ ႁဝ်းၸင်ႇတေဢမ်ႇပူၼ်ႉၵႂႃႇလွၵ်းလွၵ်းလၢႆလၢႆ ႁဝ်းၸင်ႇတေၽၢၼ်ႇမၼ်းလႆႈ တေဢမ်ႇပွၵ်ႈၶိုၼ်းၵႂႃႇ တီႈမၼ်းပဵၼ်ယူႇၼၼ်ႉ။ ပေႃးႁဝ်းဢမ်ႇမေႃသၢင်ႈလၢင်း ဢမ်ႇမေႃႁူႉ ဢမ်ႇမေႃ ႁႂ်ႈမၼ်းယဝ်ႉၵၢၼ်ၵႂႃႇ တီႈလႂ်တီႈၼၼ်ႈ မိူဝ်ႈလႂ်မိူဝ်ႈၼၼ်ႉၼႆၵေႃႈ မၼ်းတေၼိၸ်ႉၸႃႇႁဝ်းတိၵ်းတိၵ်း။ ၸင်ႇဝႃႈ ၵၢၼ်ဝိပသ်သၼႃႇၼႆႉ မၼ်းတေလႆႈၵဵပ်းဢဝ်ၵူႈၸိူဝ်ႉၵူႈလွင်ႈ တီႈမၼ်းႁုတ်းပေႃႇၵိူတ်ႇၶိုၼ်ႈပဵၼ်ယူႇ။ ဢၼ်ဝႃႈဢမ်ႇပဵၼ်တြႃးၼႆႉ မၼ်းဢမ်ႇမီး ပဵၼ်တြႃးသဵင်ႈသဵင်ႈ။ ပေႃးၼင်ႈလပ်းတႃၵႂႃႇဢဝ်ၵေႃႈ တြႃးၼႆႉ မၼ်းမႃးၵူႈၽၢႆႇၵူႈပၢႆး။ ၵူၺ်းၵႃႈ ႁဝ်းတေၵႄႈလိတ်ႈဢၼ်လႂ်လႆႈၼမ်။ ပေႃးၵႄႈလိတ်ႈလႆႈၼမ်ၼႆၵေႃႈ မၼ်းလူဝ်ႇမႃးသုၵ်ႉသၢင်ႈ တႃႇတေႁဵတ်းၵၢၼ်မၼ်းထႅင်ႈ။ ၼႂ်းတီႈတီႈၼၼ်ႉ ၼႂ်းဝၢၼ်ႈဝၢၼ်ႈၼၼ်ႉ ၼႂ်းတီႈဢၼ်သဵၼ်ႈတၢင်း တီႈဢၼ်ႁဝ်းၽႃႇယၢမ်းၵၼ်ၼၼ်ႉၼႆၵေႃႈ မၼ်းတေၵႂႃႇလူင်လူင်ငၢႆႈငၢႆႈ မၼ်းဢမ်ႇမီးလွင်ႈတၢင်းထၢင်ႇ ဢမ်ႇမီးလွင်ႈတၢင်းထၢင်ႇယႂ်ႇ တီႈဢၼ်မၼ်းၵိုၵ်းဝႆႉၸွမ်းသဵၼ်ႈတၢင်းသၢႆတၢင်းၼၼ်ႉၼႃႇ မၼ်းတေပူၼ်ႉၵႂႃႇလူင်လူင်ငၢႆႈငၢႆႈ။ ၼႆႉပိူၼ်ႈၸင်ႇလႆႈႁွင်ႉပဵၼ်ဝိပသ်သၼႃႇၺၢၼ်ႇ။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈပိူၼ်ႈတင်းသဵင်ႈၼၼ်ႉၼႆႉ ပေႃးမႃးႁုပ်ႈၸူးႁူဝ်မူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ ထမ်းမီးႁၼ်ၼၼ်ႉၼႃႇ ထမ်းၸႂ်ႁူႉ ၼႆႉၵေႃႈပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပဝႆႉၼၼ်ႉၵေႃႈ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉတုၵ်ႉၶပဵၼ်ဢၼတ်ႉတ။ ႁၼ်သင်လႃႇ ႁၼ်ၼႂ်းလေႃးၵတင်းမူတ်းတင်းသဵင်ႈၼႆႉ သတ်ႉတဝႃႇတင်းမူတ်းတင်းသဵင်ႈၼႆႉ တီႈဢၼ်တင်ႈလင်ပူၼ်ႉမႃးတေႃႇထိုင်မိူဝ်ႈလဵဝ်ၼႆႉ ပဵၼ်တုၵ်ႉၶသဵင်ႈသဵင်ႈ မၼ်းပဵၼ်သုၶတႄႉ မၼ်းပဵၼ်ၵွင်တုၵ်ႉၶမူတ်း။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉ ႁူႉတုၵ်ႉၶပဵၼ်ဢၼတ်ႉတ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ ထမ်းၸႂ် ထမ်းမီးႁၼ် ထမ်းၸႂ်ႁူႉ ထမ်းမီးႁၼ် ႁၼ်ၸဵပ်း ႁၼ်ယူႇ ႁူႉယူႇ ယွမ်းႁပ်ႉ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ ႁၼ်ယင်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ ထမ်းမီးႁၼ် ႁၼ်ၸဵပ်းၵႅၼ်းတူင်ႉတွၼ်ႈ ၼႂ်းသၢၼ်သၼ်ႇဝႆၶူမ်းတႆႇ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်းတူင်ႉတွၼ်ႈ ၼႂ်းသၢၼ်သၼ်ႇဝႆၶူမ်းတႆႇၼႆႉပဵၼ်ဢၼတ်ႉတ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ ဢၼ်ၸဵပ်းလႄႈတုၵ်ႉၶၼႆႉ မၼ်းမီးယွၼ်ႉပိူဝ်ႈဝႃႈ မၼ်းမီးဢၵျွင်းမၼ်းၼႆႉမီး ဢၵျွင်းမၼ်းယုမ်ႇယမ်မၵ်းမၼ်ႈဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးဢႅဝ်ၵဝ် မီးၵူၼ်ႈၵဝ် မီးၼိူဝ်ႉ မီးၼင် မီးဢဵၼ် မီးလုၵ်ႇ မီးၸႂ်ၵဝ် မီးၸဵပ်းၵဝ် မၼ်းၸင်ႇလႆႈမီးတုၵ်ႉၶ မၼ်းၸင်ႇလႆႈမီးၸဵပ်း။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်၊ ပေႃးဢမ်ႇမီးတုၵ်ႉၶၵေႃႈ ဢမ်ႇမီးၵဝ်၊ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးတုၵ်ႉၶ၊ ပေႃးဢဝ်ၵဝ်ဢွၵ်ႇၵေႃႈ ဢမ်ႇမီးတုၵ်ႉၶ၊ တုၵ်ႉၶၵေႃႈႁၢႆ။ ပေႃးတုၵ်ႉၶဢမ်ႇမီးၼႆၵေႃႈ ၵဝ်ဢမ်ႇမီးဢႃႈ။ ပေႃးဢဝ်ၵဝ်ဢွၵ်ႇလႆႈၵေႃႈ တုၵ်ႉၶၼႆႉဢမ်ႇမီးဢႃႈ၊ ၸဵပ်းၼႆႉဢမ်ႇမီးဢႃႈ။ ပေႃးဢဝ်ၸဵပ်း ပေႃးဢဝ်တုၵ်ႉၶဢွၵ်ႇလႆႈၼႆၵေႃႈ ၵဝ်ၼႆႉၵေႃႈဢမ်ႇမီးဢႃႈ။ ဢၼ်မၼ်းယင်းတိုၵ်ႉမီးၵဝ်ၼႆႉ ၵွပ်ႈပိူဝ်ႈႁဝ်းၼႃႇ မၼ်းတိုၵ်ႉၸဵပ်းဢူဝ်ႈ တိုၵ်ႉတုၵ်ႉၶဢူဝ်ႈ တိုၵ်ႉၶၢၼ်ၸႂ်ဢူဝ်ႈ တိုၵ်ႉႁၵ်ႉတူဝ်ၵူဝ်တၢႆဢူဝ်ႈၼႃႇ မၼ်းၸင်ႇတေမီးၵဝ်တီႈတီႈၼႃႇ။ ပေႃးမိူဝ်ႈလႂ်ဢမ်ႇႁၵ်ႉတူဝ်ၵူဝ်တၢႆယဝ်ႉၼႆ မီးၸဵပ်း မီးတုၵ်ႉၶ မၼ်းၶႂ်ႈမႃးၵိုဝ်း ယႂ်ႇၵိုဝ်းၼမ်ၵိုဝ်းၵေႃႈ တိူင်းမၼ်းဢႃႈ။ ပေႃးႁဵတ်းၸိူင်ႉၼႆ တီႈတီႈၼႆၵေႃႈ မၼ်းပိူင်ႈၵၼ်ၼႃႇ မၼ်းပဵၼ်ဢၼ်လဵဝ်ၵၼ်ၼႃႇ။ ထမ်းမီးႁၼ် ႁၼ်တုၵ်ႉၶၵေႃႈလီ ႁၼ်ၸဵပ်းၵေႃႈလီ ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇၵေႃႈလီ ႁၼ်တီႈဝႃႈမၼ်းပဵၼ်ႁူဝ် ပဵၼ်ၶႃ ပဵၼ်မိုဝ်းၵေႃႈ ႁုပ်ႈၸူးႁူဝ်မိုဝ်း မူတ်းသဵင်ႈသဵင်ႈၼႆႉ မၼ်းမီးႁၼ်ဢီႈၸိူဝ်ႉဢီႈလွင်ႈ ဢမ်ႇႁူႉပိူင်ၽွင်းဝႃႈမၼ်းလႆႈဢီႈၸိူဝ်ႉဢီႈလွင်ႈ ဢမ်ႇမီးတႄႉ ဢမ်ႇႁၼ်တႄႉ ဢမ်ႇၸႂ်ႈတႄႉ မၼ်းပဵၼ်ဢၼ်ယွၼ်ႇလႅၼ်သဵင်ႈသဵင်ႈတႄႉ ပဵၼ်ဢၼတ်ႉတတႄႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် မၼ်းၸင်ႇလႆႈယဝ်ႉၵႂႃႇ။ ထမ်းမီးႁၼ် ထမ်းၸႂ်ႁူႉ ဢၼ်ၼႆႉပဵၼ်ႁွင်ႉဝႃႈ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်သဵၼ်ႈတၢင်းသင်၊ သဵၼ်ႈတၢင်းမၵ်ႉ ဢင်ႇၵႃႇပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိ ၼၼ်ႉၼႃႇ။ မၼ်းပဵၼ်ပိၺ်ႇၺႃႇၶွင်လေႃးၵုတ်ႉတရႃႇ တႃႇတေၶႃႈသတ်းတတ်းပႅတ်ႈ ၵိလေႇသႃႇလူင်ၼႆႉ ပေႃးဢမ်ႇပိုင်ႈဢိင်လိူဝ်သေဢၼ်ၼႆႉၼႆႉ ဢမ်ႇပိုင်ႈဢိင်လိူဝ်သေလွင်ႈတၢင်း ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ လွင်ႈတၢင်းဝိပသ်သၼႃႇၺၢၼ်ႇ ဢၼ်ဝႃႈၼၼ်ႉ တႃႇတေလႆႈႁူႉႁၼ်သၽေႃး ဢၼိၸ်ႉၸ တုၵ်ႉၶၼႆႉ ၶႅၼ်းၵႆဢႃႈ။ ပိူဝ်ႈဝႃႈ ပေႃးႁူႉႁၼ်သၽေႃး ဢၼတ်ႉတ ဢၼ်ဝႃႈၼၼ်ႉ ဢၼိၸ်ႉၸ လႄႈ တုၵ်ႉၶၼႆႉ မၼ်းတိုၼ်းပဵၼ် ဢေႃႇတူဝ်ႇမႅတ်ႉတိၵ်ႉဢႃႈ၊ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇ ပဵၼ်ႁင်းမၼ်းၵမ်းလဵဝ်။ ၸင်ႇဝႃႈ ပေႃးႁၼ်ဢၼတ်ႉတၼၼ်ႉ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ် ဢၼတ်ႉတၵေႃႈႁၼ် ႁၼ်တင်းသၢမ်တူဝ်။ မၼ်းဝႆးၼႃႇ ဝိပသ်သၼႃႇ မၼ်းဝႃႈၼၼ် ပေႃးဢဝ် ရတ္တဝိပသ်သၼႃႇၼႆႉ မၼ်းႁုပ်ႈၸူးႁူဝ်ဝႆးဝႆးၼႃႇ။ ပေႃးၵုမ်ႇၵႃႈၵၼ်လူး ဢဝ်ဢၼိၸ်ႉၸဢဝ် တီႈတီႈၼႆႉ မၼ်းဢၼိၸ်ႉၸလႆႈပွၵ်ႈဢႃႈ။ တုၵ်ႉၶ တုၵ်ႉၶ တီႈတီႈၵေႃႈ မၼ်းတုၵ်ႉၶ တီႈတီႈၵၼ်ၼႃႇ၊ ၵႂႃႇၸွမ်းတၢင်းတုၵ်ႉၶ ၵႂႃႇၸွမ်းတၢင်းတၢႆၵိူတ်ႇ တီႈတီႈၵၼ်ၼႃႇ။ ပေႃးတူၺ်းဢၼိၸ်ႉၸ တီႈတီႈၵေႃႈ တူၺ်းတုၵ်ႉၶၵေႃႈ ၵႂႃႇၸွမ်းတၢင်းတုၵ်ႉၶ တီႈတီႈၵၼ်။ ပေႃးမိူဝ်ႈလႂ်မၼ်းမႃး ဢၼတ်ႉတဝႃႈ ဢၼ်တႃႇႁၢပ်ႇပိူင်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၸဵပ်းလႄႈတုၵ်ႉၶၼႆႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ပေႃးမၼ်းမႃးယဝ်ႉတီႈဢၼတ်ႉတၼႆႉၵေႃႈ မၼ်းလီ မၼ်းတိုၼ်းပဵၼ်ၽိင်ႈထုင်းမၼ်းၼႃႇ ဢၼိၸ်ႉၸ တုၵ်ႉၶၼႆႉ မၼ်းတိုၼ်းလီဢမ်ႇပူၼ်ႉဢိၵ်ႇပွၵ်ႈ။ တႄႇပေႃးမိူဝ်ႈလႂ်ႁူႉဝႃႈ မၼ်းပဵၼ်ဢၼတ်ႉတယဝ်ႉၼႆ မၼ်းတေလႆႈၶၢမ်ႈပူၼ်ႉလႆႈ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႃႇ။ ပေႃးၶၢမ်ႈပူၼ်ႉလႆႈယဝ်ႉၼႆၵေႃႈ မၼ်းတေပဵၼ်ႁိုဝ်လႃႇ၊ ၶဝ်ႈၵႂႃႇတီႈပဵၼ်ၼိၸ်ႉၸ၊ ၶဝ်ႈၵႂႃႇတီႈပဵၼ်သၼ်ႇတိသုၶ၊ ၶဝ်ႈၵႂႃႇတီႈပဵၼ်ဢမတထၢတ်ႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဝႃႈ ၶဝ်ႈႁွတ်ႈၸွတ်ႇထိုင်တီႈ ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼႆႉ ပဵၼ်ၽွၼ်းဢၵျူဝ်းသုၶ။ ၽွၼ်းဢၵျူဝ်းသုၶ ပဵၼ်သင်၊ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်သင်၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးၵၢၼ်မၼ်းႁဵတ်းၵႂႃႇယဝ်ႉၼႆၵေႃႈ လွင်ႈဢၵျွင်းလႄႈဢၵျူဝ်းၼႆႉ ဢၵျွင်းတုၵ်ႉၶလပ်းယဝ်ႉ ဢၵျူဝ်းတုၵ်ႉၶလပ်းၵႂႃႇ။ လိူဝ်သေဝႃႈ ဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇၼႆၵေႃႈ မၼ်းၵေႃႈတေၵိူတ်ႇၶိုၼ်ႈမႃးၵမ်းလဵဝ်။ မိူဝ်ႈၼၼ်ႉမႃးၵေႃႈ လႄႈၵေႃႈ မိူဝ်ႈၼၼ်ႉလႄႈ ဢဝ်ၼႆႉ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ်ႁဝ်းဝူၼ်ႉ ဝူၼ်ႉႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။